ပီပုတ်ႉထသႃႇသၼႃႇ 2569 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1387 ၶု၊ လိူၼ် 9 တႆး ၶိုၼ်ႈမႃးဝႃႈ လွင်ႈမႃးဝႃႈလႆႈယူႇ 13 ၶမ်ႈ၊ လိူၼ် 10 မိူင်း ၶိုၼ်ႈမႃးဝႃႈလႆႈယူႇ 12 ၶမ်ႈ။ ပီၶရိတ်ႉ ဝၼ်းထီႉ 21 လိူၼ်ဢေႃးၵၢတ်ႉ ပီ 2025 ၼႂ်းပၢင်ၵျၢင်ႉတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ပွၵ်ႈၵမ်းထူၼ်ႈ 15 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသထုင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း ၼႆႉၵေႃႈ ႁွတ်ႈထိုင်မႃး ဝၼ်းထူၼ်ႈသွင် ၶၢဝ်းယၢမ်း ဢၼ်ႁဝ်းတေလႆႈမႃးယၢင်ႈတၢင်းၶဝ်ႈၸူးၼိပ်ႉပၢၼ်ႇ 8 မူင်း ၵၢင်ၼႂ်ၸဝ်ႉ ပၢႆးၶိုၼ်ႈတေႃႇထိုင် 10 မူင်း ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ ၼႆႉၵေႃႈ ႁဝ်းတေလႆႈမႃးသပ်းလႅင်း လၢႆးဝႆႉဝၢင်းတူဝ်ဝၢင်းၸႂ် ၼင်ႇႁိုဝ်လႄႈ ႁဝ်းပေႃးတေ ဝႃႈႁႂ်ႈမၼ်းပေႃးလႆႈလူမ်လူမ်ငၢႆႈငၢႆႈၼၼ်ႉ။ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်းႁဝ်း ပေႃးယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉ ယႃႇပေယွၼ်ႇယၢၼ်းပူၼ်ႉ။ ပေႃးယဝ်ႉၼႆၵေႃႈ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယႅၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ႁၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်လႂ် တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ တီႈတႄႉမၼ်းၵေႃႈ ႁႂ်ႈႁဝ်းလပ်းႁူ သဵင်တီႈဢၼ်ႁဝ်းလႆႈယိၼ်းယူႇ ပေႃးၸႂ်လႄႈသင် ဢမ်ႇပေႃးၸႂ်လႄႈသင် ႁႂ်ႈႁဝ်းလပ်းႁူ လပ်းတႃ လပ်းႁူးလင် လပ်းသူပ်း လပ်းတူဝ် ယဝ်ႉၵေႃႈ ပိုတ်ႇၸႂ်ဢၼ်လဵဝ်။ လပ်းႁူဢၼ်ဝႃႈၼၼ်ႉ လပ်းသဵင်တင်းမူတ်းတင်းသဵင်၊ သဵင်ဢၼ်ပိူၼ်ႈယွင်ႈဢၢမ်းလႄႈသင်၊ သဵင်တီႈဢၼ်ပိူၼ်ႈသႄႉၼႄးယူႇၼၼ်ႉလႄႈသင်၊ ဢမ်ႇဝႃႈသဵင်တၢင်းလင် ဢမ်ႇဝႃႈသဵင်မိူဝ်ႈလဵဝ် ႁဝ်းလႆႈယိၼ်းသဵင်ၸၢၵ်ႈလႄႈ သဵင်ႁိၼ်လႄႈ သဵင်လူတ်ႉသဵင်ၵႃးလႄႈ သဵင်လူမ်းလႄႈ ၸိူဝ်းၼႆႉၵေႃႈ ပွင်ႇဝႃႈ ႁႂ်ႈႁဝ်းပိၵ်ႉပႅတ်ႈ ယႃႇပေဢဝ်သဵင်ၼၼ်ႉ မႃးယႃႉမႃးၵဝ်းႁဝ်း၊ ပွင်ႇဝႃႈ ႁႂ်ႈပိၵ်ႉႁူၼၼ်ႉ။ ႁႂ်ႈပိၵ်ႉတႃၼႆၵေႃႈ ႁၢင်ႈတီႈဢၼ်ႁဝ်းလႆႈႁၼ်ယူႇ မိူဝ်ႈပူၼ်ႉမႃးလႄႈသင် မိူဝ်ႈလဵဝ်ၼၼ်ႉလႄႈသင် ဢၼ်ယင်းပႆႇၵိူတ်ႇၶိုၼ်ႈတိူဝ်ႉၼၼ်ႉလႄႈသင်ၼႆၵေႃႈ ႁႂ်ႈႁဝ်းပိၵ်ႉပႅတ်ႈ လွင်ႈႁၢင်ႈ ႁၢင်ႈလီႁၢင်ႈၸႃႉၸိူဝ်းၼၼ်ႉၼႃႇ။ ႁႂ်ႈႁဝ်းပိၵ်ႉႁူးလင်ၼႆ သႅဝ်ၼူမ်တီႈဢၼ်ႁဝ်းလႆႈၼူမ်ယူႇ မဵၼ်ၵေႃႈလီ ႁွမ်ၵေႃႈလီ ယႃႇပေဢဝ်လွင်ႈသႅဝ်ဢၢႆၼၼ်ႉ မႃးယႃႉၵဝ်းႁဝ်း၊ ယႃႇပေဢဝ်လွင်ႈႁၢင်ႈၼၼ်ႉ မႃးယႃႉၵဝ်းႁဝ်း၊ ယႃႇပေဢဝ်လွင်ႈဢရသႃႇတၢင်းၵိၼ် တီႈဢၼ်ႁဝ်းလႆႈၵိၼ်ယူႇၼၼ်ႉ ၼႆႉပွင်ႇဝႃႈ ႁဝ်းပိၵ်ႉသူပ်း၊ ယႃႇပေဢဝ်လွင်ႈဢႃႇႁႃႇရတၢင်းၵိၼ် မႃးယႃႉၵဝ်းႁဝ်း။ ႁႂ်ႈႁဝ်းပိၵ်ႉတူဝ် လွင်ႈဢၼ်ႁဝ်းၼုင်ႈႁဝ်းဝႆ လွင်ႈဢၼ်ႁဝ်းလႆႈထီးလႆႈတိူဝ်ႉၼၼ်ႉၼႆၵေႃႈ ႁဝ်းပိၵ်ႉပႅတ်ႈ၊ ယႃႇပေဢဝ်လွင်ႈဢၼ်ႁဝ်းလႆႈၼုင်ႈလႆႈဝႆ လႆႈထီးလႆႈတိူဝ်ႉၼၼ်ႉ မႃးယႃႉမႃးၵဝ်းႁဝ်း၊ တွင်းမႃးႁႂ်ႈပိုတ်ႇၸႂ်ဢၼ်ၼိုင်ႈဢၼ်လဵဝ်။ ၵွပ်ႈပိူဝ်ႈၼၼ်ၼႆ ႁူတီႈဢၼ်လႆႈယိၼ်းသဵင်ၵေႃႈ မၼ်းလႆႈယိၼ်းသဵင်ၸိူင်ႉၼၼ်၊ ႁူႉလီလႆႈၸႃႉၼႆ မၼ်းႁူႉ။ မၢၵ်ႇတႃတီႈဢၼ်ႁဝ်းလႆႈႁၼ်ႁၢင်ႈၼၼ်ႉၵေႃႈ မၼ်းႁၼ်ယူႇၸိူင်ႉၼၼ်။ မၢၵ်ႇတႃ ၵွပ်ႈပိူဝ်ႈမီးမၢၵ်ႇတႃလႆႈႁၼ်ႁၢင်ႈ။ ဢၼ်ႁူႉၸၵ်းလီလႆႈၸႃႉၼႆႉ မၼ်းဢမ်ႇမီးတီႈမၢၵ်ႇတႃ မၼ်းမီးတီႈၸႂ်။ ႁူးလင်ၼၼ်ႉၵေႃႈမိူၼ်ၵၼ်၊ ဢရသႃႇၼၼ်ႉၵေႃႈမိူၼ်ၵၼ်၊ တူဝ်ဢၼ်လႆႈတုမ်ႉတိူဝ်ႉတူၺ်းၼၼ်ႉၵေႃႈမိူၼ်ၵၼ်။ ၵူႈၸိူဝ်ႉၵူႈလွင်ႈၼႆႉ မၼ်းတေသူင်ႇမႃးတီႈၸႂ်ႁဝ်းသဵင်ႈသဵင်ႈ လီလႄႈႁၢႆႉၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ႁႂ်ႈႁဝ်းပိၵ်ႉပႅတ်ႈသဵင်ႈသဵင်ႈ၊ ပိၵ်ႉႁူ ပိၵ်ႉတႃ ပိၵ်ႉႁူးလင် ပိၵ်ႉသူပ်း ပိၵ်ႉတူဝ် ယဝ်ႉၵေႃႈ ပိုတ်ႇၸႂ်ဢၼ်ၼိုင်ႈဢၼ်လဵဝ်။ ၵွပ်ႈပိူဝ်ႈၼၼ် လႂ်သေဢၼ်ၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းတႅပ်းတတ်းတီႈဢၼ်ၸႂ်ၼၼ်ႉ။ မၼ်းတေငၢႆႈ၊ မၼ်းလႆႈသုၵ်ႉသၵ်ႉ၊ မၼ်းလူဝ်ႇလႆႈႁဵတ်းၵၢၼ်ၼမ်။ ၵမ်းပေႃးႁဝ်းၵႂႃႇတိတ်းသဵင် ၵႂႃႇဢဝ်လွင်ႈသဵင်ၼၼ်ႉၼႃႇ ဝူၺ်ႇၽၢၼ်ႇၵႂႃႇၵႃႈဝႃႈၵႃႈပဵၼ်၊ ဝူၼ်ႉၵႂႃႇၵႃႈဝႃႈၵႃႈပဵၼ်။ ပေႃးႁဝ်းၵႂႃႇတိတ်းႁၢင်ႈၼႆၵေႃႈ ဢၼ်ႁၢင်ႈႁဝ်းႁၼ်ၼၼ်ႉၼႃႇ ဝူၼ်ႉၵႂႃႇၵႃႈဝႃႈၵႃႈပဵၼ်။ ပေႃးႁဝ်းၵႂႃႇတိတ်း သႅဝ်ၼူမ် ဢၼ်ႁွမ်မဵၼ်ၼၼ်ႉၼႆၵေႃႈ ဝူၼ်ႉၵႂႃႇၵႃႈဝႃႈၵႃႈပဵၼ်။ ပေႃးႁဝ်းၵႂႃႇတိတ်းဢႃႇႁႃႇရတၢင်းၵိၼ်ၼၼ်ႉၼႆၵေႃႈ ဝူၼ်ႉၵႂႃႇၵႃႈဝႃႈၵႃႈပဵၼ်။ ပေႃးႁဝ်းၵႂႃႇတိတ်းၸပ်းၵပ်းလွင်ႈဢၼ်ၼုင်ႈဢၼ်ဝႆ ဢၼ်ထီးဢၼ်တိူဝ်ႉၼၼ်ႉၼႆၵေႃႈ ဝူၼ်ႉၵႂႃႇၵႃႈဝႃႈၵႃႈပဵၼ်။ ၵွပ်ႈပိူဝ်ႈၼၼ် ပေႃးႁဝ်းပိၵ်ႉပႅတ်ႈသဵင်ႈသဵင်ႈယဝ်ႉၵေႃႈ ၵူႈၸိူဝ်ႉၵူႈလွင်ႈၼႆႉ မၼ်းၵိူတ်ႇၶိုၼ်ႈမႃးတီႈၸႂ်။ ၸႂ်ၼႆႉ ပဵၼ်ဢၼ်ႁပ်ႉႁူႉလႆႈသဵင်ႈသဵင်ႈ။ ယဝ်ႉၵေႃႈ ႁႂ်ႈႁဝ်းဝၢင်းတီႈၸႂ်ၼႆႉ မၼ်းတေငၢႆႈ။ ႁဝ်းဝႃႈ လိုမ်းပႅတ်ႈမူတ်းမူတ်းၼႆၵွၼ်ႇ လီလႄႈၸႃႉ ၼႂ်းလူၵ်ႈလေႃးၵႃႉလူင်ၼႆႉ လိုမ်းႁေႃ လိုမ်းႁိူၼ်း လိုမ်းလုၵ်ႈ လိုမ်းလၢင်း လိုမ်းဝၢၼ်ႈ လိုမ်းၶူင်ႇ လိုမ်းမူၵ်ႉၸႃႇၶူဝ်းၶွင် လိုမ်းၵၢၼ် လိုမ်းငၢၼ်း ပွႆႇၽႃႈဝၢင်းပႅတ်ႈၵမ်း။ ပေႃးႁဝ်းပွႆႇၽႃႈဝၢင်းပႅတ်ႈ ဢတ်ႉတတၢင်းၼွၵ်ႈလႆႈငၢႆႈယဝ်ႉၼႆၼႆႉ ၵၢၼ်ႁဝ်းတေတေႃႇသူႈၼႆႉ မၼ်းပဵၼ်ဢတ်ႉတတၢင်းၼႂ်း။ လႄႈၵေႃႈ ပိူဝ်ႈၼၼ်ၼႆႉ မိူဝ်ႈႁူဝ်လူႇငဝ်ႈပိုင်းမၼ်းၼႆႉ တီႈၸဝ်ႈယၢမ်ႈၵျၢင်ႉတိုဝ်းၵမ်တြႃးမႃး ယင်းတိုၵ်ႉပဵၼ်ယေႃးၵီႇယူႇၼႃႇ။ မိူဝ်ႈၼၼ်ႉၼင်ႇၵဝ်ႇဢႃႈ ပေႃးႁဝ်းမႃးႁဵတ်းၵၢၼ်ဢၼ်လႂ်ၼႆၵေႃႈ ႁဝ်းၵေႃႈၶဝ်ႈၸႂ်ၵၢၼ်ဢၼ်ၼၼ်ႉ။ ၵၢၼ်တၢင်ႇၸိူဝ်ႉတၢင်ႇလွင်ႈၼႆႉ ႁဝ်းႁဵတ်းမႃးႁိုင်ယဝ်ႉဢႃႈ။ ႁဝ်းဝူၼ်ႉၵေႃႈ ဝူၼ်ႉလႆႈၸိူင်ႉၼၼ်ၵူၺ်း၊ ဢၼ်ႁဝ်းႁဵတ်းၵေႃႈ ႁဵတ်းယူႇၸိူင်ႉၼၼ်ၵူၺ်း၊ ဢမ်ႇယဝ်ႉပွၵ်ႈ။ တင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ် မၼ်းဢမ်ႇယဝ်ႉ၊ တေႃႇထိုင်တၢႆၵေႃႈ ဢမ်ႇပႆႇယဝ်ႉ။ မၼ်းတိုၼ်းတေလႆႈႁဵတ်းယူႇတိၵ်းတိၵ်းဢႃႈ ၵၢၼ်လေႃးၵလူင်ၼႆႉ။ ပေႃးမႃးၼင်ႈယဝ်ႉၼႆၵေႃႈ ယႃႇပေဢဝ်ၵၢၼ်တၢင်းၼွၵ်ႈမႃးယႃႉ။ တၢင်းၼွၵ်ႈၼႆႉ မၼ်းပဵၼ်လွင်ႈတၢင်းၼွၵ်ႈ တင်းမူတ်းတင်းသဵင်ႈ၊ ဝႆႉဝႃႈ တူဝ်ႁဝ်းၼႆႉ မီးၵေႃႉလဵဝ်ယူႇ မိူဝ်ႈလဵဝ်။ ဝႃႈလွင်ႈႁေႃလွင်ႈႁိူၼ်း ဝႃႈလွင်ႈၵၢၼ်လွင်ႈငၢၼ်း ဝႃႈလွင်ႈလူတ်ႉလွင်ႈၵႃး လွင်ႈဢုတ်ႉၸႃႇၶူဝ်းၶွင်ငိုၼ်းၶမ်း လွင်ႈၽူဝ်လွင်ႈမေး လွင်ႈလုၵ်ႈလွင်ႈလၢင်း လွင်ႈပီႈလွင်ႈၼွင်ႉ လွင်ႈဢူၺ်းၵေႃႉဢူၺ်းသဵဝ်ႇ ၸိူဝ်းၼႆႉ လိုမ်းပႅတ်ႈသဵင်ႈသဵင်ႈ ပွႆႇၽႃႈဝၢင်းပႅတ်ႈသဵင်ႈသဵင်ႈ။ ပေႃးဝႃႈပွႆႇၽႃႈဝၢင်းပႅတ်ႈသဵင်ႈသဵင်ႈလႆႈယဝ်ႉၼႆ ၸႂ်ၼႆႉ မၼ်းတေမႃးၸူးပဵၼ်ဢၼ်ၼိုင်ႈဢၼ်ၼိုင်ႈ။ ႁဝ်းလူဝ်ႇႁတ်းၵႄႈမၼ်းၼႃႇ။ ၵွပ်ႈပိူဝ်ႈ ပေႃးႁဝ်းဢမ်ႇပႆႇယၢမ်ႈၼင်ႈတြႃး 2 ၼႃႇရီႇ တိူဝ်ႉတႄႉၼႆၵေႃႈ ၶႂ်ႈၵူဝ်ၼင်ႇၵဝ်ႇ။ ႁဝ်းၵေႃႈလႆႈတူဝ်ထူပ်းမႃးၼင်ႇၵဝ်ႇ။ ၵွပ်ႈပိူဝ်ႈသင်ၼႆ ပေႃးမႃးၼင်ႈယဝ်ႉၼႆ ႁဝ်းယၢမ်ႈၼင်ႈ 1 ၸူဝ်ႈမူင်းၵူၺ်းၼေႃႈ၊ 1 ၼႃႇရီႇ ၸိူင်ႉၼႆၵူၺ်း။ ၵေႃႈၼႆ ႁဝ်းမႃးၼင်ႈ 2 ၸူဝ်ႈမူင်းၼႆၵေႃႈ မိူဝ်ႈပူၼ်ႉ 1 ၼႃႇရီႇ ၸူဝ်ႈမူင်းၼႆႉ ဢမ်ႇပဵၼ်သင်ဢႃႈ။ ပေႃးဝႃႈ ၸူဝ်ႈမူင်းပၢႆၵႂႃႇယဝ်ႉၼႆ ၶႂ်ႈလိူဝ်ၸႂ်ဢႃႈ။ ၵေႃႈၼႆ ဝူၼ်ႉၼႂ်းၸႂ်ၸိူင်ႉႁိုဝ်ၼႆ မၼ်းပဵၼ်ဢႃႈ ၵေႃႈမႃးယူႇတၢင်းၼႃႈပိူၼ်ႈၼႆႉ ၵေႃႈတေၶၢႆႉယူႇတၢင်းၶၢင်ႈၵွၼ်ႇ။ ပေႃးယူႇတၢင်းၶၢင်ႈၼႆႉ ႁဝ်းၼိုင်ႁဝ်းၽိုၼ်ႉ ႁဝ်းႁဵတ်းသင်ၵေႃႈ ပိူၼ်ႈတေဢမ်ႇလႆႈယိၼ်းႁဝ်း။ ၸႂ်ၼႆႉ ၵိူတ်ႇၶိုၼ်ႈမႃး ပေႃႇမႃးၸိူင်ႉၼၼ်။ ထႅင်ႈၸႂ်ၼိုင်ႈသမ်ႉဝႃႈ သတိၶဝ်ႈမႃး တင်ႈၸႂ်ႁဵတ်းၵၢၼ်ႁဝ်းလူး ပဵၼ်ႁိုဝ်ၵေႃႈယဝ်ႉဢႃႈ။ ဢၼ်ၵူဝ်မဵဝ်းတႄႉတႄႉ မၼ်းဢမ်ႇလီထွႆ။ ၶႅၼ်းၶိုၼ်းလူဝ်ႇသိုတ်ႉၶဝ်ႈၸမ်ၸမ်ဢႃႈ ပိူၼ်ႈႁွင်ႉဝႃႈ ပၢႆႈၸၢင်ႉၶဝ်ႈၸူးငႃးၼၼ်ႉၼႃႇ။ ဝႆႉၸႂ်တႅပ်းတတ်းၸိူင်ႉၼၼ်ၵေႃႈ သမ်ႉၶိုၼ်းမႃးၼင်ႈၶိုၼ်းတၢင်းၼႃႈပိူၼ်ႈၼႃႇ။ မိူဝ်ႈလူႇတႄႉ ႁဝ်းၼင်ႈတွႆႇသွင်တွႆႇသၢမ် ၵူၺ်းၵႃႈ ပိူၼ်ႈၵေႃႈႁၼ်ႁဝ်းယူႇၼၼ်ႉၼႃႇ။ ၵူၼ်းပျႃးတြႃးၵေႃႈ ပိူၼ်ႈႁၼ်ႁဝ်း ပိူၼ်ႈယင်းတိုၵ်ႉႁၼ်ၵဝ်လူးၼႆ တေၵႂႃႇၸွၵ်းၵႂႃႇၸေဢိတ်းၼိုင်ႈၵွၼ်ႇ။ ၵူၺ်းၵႃႈ တီႈဝတ်ႉႁဝ်းၼႆႉ ၵွပ်ႈပိူဝ်ႈမၼ်းမီးမၢၼ်ႇဢၼ်ႁႄႉဢၼ်သင်ဝႆႉၼၼ်ႉၼေႃႈ၊ မီးသုတ်းႁူမ်ႇဝႆႉၵေႃႈ ဢမ်ႇႁၼ်ၼင်ႇၵဝ်ႇ။ တူၺ်းၵၼ်ၵေႃႈယၢပ်ႇဝႆႉ။ မၼ်းမီးသုတ်းသူမ်ႇဝႆႉ ႁင်းၽႂ်ႁင်းမၼ်းၼေႃႈ။ ၵူၺ်းၵႃႈ ဢၼ်ဝတ်ႉတီႈဢၼ်ပိူၼ်ႈႁဵတ်းလဵပ်ႈလွႆးယဝ်ႉၼႆႉ ပိူၼ်ႈမီးဢၼ်ႁႄႉၵၢင်ယုင်း ၸိူဝ်းၼႆႉၵေႃႈ မၼ်းလူဝ်ႇသႂ်ႇ ဢၼ်ႁႄႉယုင်းၼၼ်ႉၼႃႇ ဢၼ်ၼၼ်ႉတႄႉႁၼ်လီ။ ၵေႃႈယူႇတီႈလႂ်ၵေႃႈ တီႈဢမ်ႇသၢင်ႇထုၵ်ႇၼႆႉ ပေႃးပဵၼ်ၸိူင်ႉၼႆတႄႉ ဢမ်ႇသၢင်ႇထုၵ်ႇဝႃႈ ၶဝ်လူဝ်ႇမႃး ၶႅၼ်းလူဝ်ႇမႃးယူႇတၢင်းၼႃႈပိူၼ်ႈၼႃႇ။ ဢၼ်ႁဝ်းယၢမ်ႈယူႇတႅဝ်းသၢမ်ၼႆႉ မႃးယူႇတႅဝ်းၼိုင်ႈၵမ်းလဵဝ် ပဵၼ်ႁိုဝ်ၵေႃႈယၢပ်ႇ ၸုၼ်ႉလိပ်းၸုပ်ႈတၢႆမူတ်းၵေႃႈ ၵေႃႈမႃးငႅၼ်တူၺ်းၼႆႉ ၵဝ်ၼႆႉၼုမ်ႇလိူဝ်ပိူၼ်ႈၼူၼ်ႉၼႃႇ။ ၵဝ်သမ်ႉတေမႃးၵၢၼ်ႉၼၼ်ႉ ပိူၼ်ႈဢသၢၵ်ႈၼမ်လိူဝ်ၵဝ်ၼႆႉ ဢမ်ႇသၢင်ႇထုၵ်ႇဝႃႈ ပဵၼ်ႁိုဝ်ၵေႃႈ ဢၢႆႈၵေႃႈ တိုၼ်းမၼ်းတၢႆယဝ်ႉ မၼ်းတေပဵၼ်ႁိုဝ်ၼႆ ဢူတ်းလိပ်းဢူတ်းလႅင်ၼႆႉ ၽိုၼ်ၸႂ်ၽိုၼ်ၶေႃး မႃးယူႇတွင်ႇၼႃႈ သိုဝ်ႈၼႃႈ။ ပေႃးၼႆ ပေႃးမႃးယူႇၼႆႉ ၶႅၼ်းယၢပ်ႇလိူဝ်ၵဝ်ႇ ယၢပ်ႇၸိူင်ႉႁိုဝ်ၼႆ ပေႃးတီႈၼိုင်ႈၵေႃႈ ဢၢပ်ႈမိူၼ်ၼင်ႇပိူၼ်ႈတေႁၼ်ဝႆႉ မိူၼ်ၼင်ႇၵၼ်ၼႆႉ လႆႈႁဵတ်းဢဝ်ၼၼ်ႉၼႃႇ။ ပေႃးတေၵူမ်ႈမႃးတၢင်းလင် ၵူၼ်းတၢင်းလင်သမ်ႉမီး ဢဝ်ၵေႃႈ ပိူဝ်ႈႁူဝ်လူင်ငဝ်ႈပိုင်းမၼ်း ႁဝ်းၵေႃႈႁဵတ်းၵၢၼ်တြႃး ဢၼ်ၼႆႉႁဝ်းဝႃႈ တူဝ်ထူပ်းတီႈၸဝ်ႈသြႃႇလႆႈၺႃးမႃးၼၼ်ႉ။ ဢွၼ်တၢင်းသုတ်းၼႆႉ ႁဝ်းလႆႈမိူဝ်းႁဵတ်းတီႈဝတ်ႉသၼ်သၢႆး တီႈဝဵင်းမႄႈသၢႆ။ ၵူၺ်းၵႃႈ ထမ်ႇမယုင်ႇၶဝ်ၼၼ်ႉ မိူင်းထႆးၼႆႉ ပိူၼ်ႈသမ်ႉဢဝ်သိမ်ႇႁဵတ်းထမ်ႇမယုင်ႇၼၼ်ႉၼႃႇ။ ၽူႈယိင်းၽူႈၸၢႆးၵေႃႈ ၶိုၼ်ႈလႆႈမူတ်းဢႃႈ ပေႃးပဵၼ်မိူင်းထႆး။ ၵူၺ်းၵႃႈ ပေႃးပဵၼ်မိူင်းႁဝ်းၼႆႉ ပေႃးပဵၼ်သိမ်ႇၼႆႉ ပိူၼ်ႈသမ်ႉယုမ်ႇၵၼ်ဝႃႈ ၽူႈယိင်းၶိုၼ်ႈလႆႈ။ ၵူၺ်းၵႃႈ မိူင်းထႆးၼႆႉ မၼ်းပဵၼ်ၸိူင်ႉၼၼ်။ မဵဝ်းဝႃႈ သိမ်ႇၼႆႉ မၼ်းၵႂၢင်ႈၼေႃႈ၊ မၼ်းၵႂၢင်ႈမိူၼ်ထမ်ႇမယုင်ႇႁဝ်းၼႆႉ ၵႅပ်ႈၵႅပ်ႈၵူၺ်းၼႃႇ။ ပေႃးၵူၼ်းၼႆႉ မွၵ်ႈ 40-50 ၵေႃႈ ၶႂ်ႈတဵမ်ဢဝ်ဢႃႈ။ ၵွပ်ႈပိူဝ်ႈၼၼ်ၼႆႉ ၼင်ႈတြႃးၵေႃႈ မၼ်းၸမ်ၵၼ်ၼႆႉၵေႃႈ မွၵ်ႈသွၵ်ႇၵူၺ်းၼႃႇ။ ၵေႃႈၼႆ ပေႃးတေငႄႈၵႂႃႇတၢင်းလင် သမ်ႉၵႂႃႇထိသႂ်ႇၵူၼ်းတၢင်းလင်၊ ပေႃးတေဝိတ်းမႃးတၢင်းၶႂႃပူၼ်ႉၼႆ သမ်ႉၵႂႃႇထိသႂ်ႇၵူၼ်းဢၼ်ယူႇႁိမ်းႁဝ်းဢႃႈ ၵမ်းၼႆႉ။ ပေႃးတေဝိတ်းမႃးတၢင်းသၢႆႉၼႆ သမ်ႉၵႂႃႇထိသႂ်ႇဢၼ်ၵူၼ်းဢၼ်ယူႇတၢင်းသၢႆႉ။ ၵေႃႈၼႆ ပေႃးတေၵူမ်ႈမႃးတၢင်းၼႃႈ ၵူၼ်းတၢင်းၼႃႈသမ်ႉတူၺ်းဝႆႉ ႁဵတ်းၸိူင်ႉၵေႃႈ ဢမ်ႇၸၢင်ႈႁဵတ်းၸိူင်ႉ တၵ်ႉၵႃႈၼႆ ၸုၼ်ႉၼႆလႄႈ ပဵၼ်ႁိုဝ်ၵေႃႈယဝ်ႉဢႃႈ။ ယဵၼ်လိပ်းယဵၼ်လႅင်ၼၼ်ႉၼႃႇ ပွႆႇၽႃႈဝၢင်းပႅတ်ႈသဵင်ႈသဵင်ႈယဝ်ႉဢႃႈ။ လွင်ႈတၢင်းၼွၵ်ႈတႄႉ မၼ်းတိုၼ်းဢမ်ႇမီးဢႃႈ မၼ်းတိုၼ်းဢမ်ႇမႃးလႆႈ။ လိူဝ်သေဝႃႈ လွင်ႈတၢင်းၼႂ်းၼႆႉ တီႈမၼ်းမႃး ၼိပ်ႉၸၢၵ်ႈမၼ်းမႃးယႃႉမႃးၵဝ်းၼႆႉ ၵေႃႈပဵၼ်ႁိုဝ်ၵေႃႈယဝ်ႉဢႃႈ သတိ တႅပ်းတတ်းလူင်းယဝ်ႉလူး တႅပ်းတတ်းတႃႇတေႁဵတ်းယဝ်ႉလူး ၵၢၼ်တြႃးၼႆႉ ပဵၼ်ႁိုဝ်ၵေႃႈယဝ်ႉ 2 ၸူဝ်ႈမူင်းၵေႃႈ ဢမ်ႇတၢႆၼင်ႇၵဝ်ႇၵႃႈ။ ပေႃးမႃးၼင်ႈယဝ်ႉၵေႃႈ ႁိူဝ်ႇၼႆႉ လုၵ်ႉတီႈလႂ်မႃး ဢမ်ႇႁူႉ။ ပေႃးမိူၼ်ၼင်ႇၾူၼ်တူၵ်းဢႃႈ ယိင်ႈလူင်း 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 ယိင်ႈလူင်းၼႆႉ ၵေႃႈပွႆႇမၼ်းလႄႈ မၼ်းမႆႈၵေႃႈ ဢမ်ႇၸၢင်ႈႁဵတ်းႁိုဝ်လူး။ ပေႃးပဵၼ်ၸိူင်ႉၼၼ်မႃးယဝ်ႉၼႆၵေႃႈ ယိူၼ်ႉၵႂႃႇယိူၼ်ႉမႃးၼႆႉ ၸမ်တေထိုင်မွၵ်ႈ 2 ၸူဝ်ႈမူင်းမႃးယဝ်ႉၼႆၵေႃႈ ဝေႇတၼႃႇ ဢၼ်ယႂ်ႇဢၼ်လူင်ၼၼ်ႉ မၼ်းမိူၼ်ၼင်ႇၼမ်ႉလႄႈမၼ်းထွင်ႈဢႃႈ လုၵ်ႉတင်ႈတႄႇႁူဝ်ၼႆႉ လူင်းထိုင်ၽႃႇတိၼ်ၵမ်းလဵဝ်။ ပေႃးလူင်းဢဝ်ၵေႃႈ ႁၢႆၵႂႃႇမူတ်းမူတ်းဢႃႈ ဢၼ်တုၵ်ႉဢၼ်ၸဵပ်း ဢၼ်ဢၢတ်ႇ မိူၼ်ၼင်ႇတေဢမ်ႇႁဵတ်းလႆႈ မိူၼ်ၼင်ႇတေဢမ်ႇၶၢမ်ႇလႆႈၼၼ်ႉ။ တၢင်းတုၵ်ႉၶၼႆႉ ၵိူတ်ႇမႃးၼႆႉ ဢမ်ႇယၢမ်ႈတုၵ်ႉၶလိူဝ်ၼႆႉပွၵ်ႈ။ တင်ႈတႄႇဢၼ်ႁူႉၵႂၢမ်းမႃးၼႆႉၵေႃႈ ႁဝ်းၵေႃႈတုၵ်ႉၶလၢႆၸိူဝ်ႉလၢႆလွင်ႈ တုၵ်ႉၶတင်းတူဝ်လႄႈသင် ၸႂ်လႄႈသင်။ ပေႃးမႃးတႅၵ်ႈၼိူင်းတူၺ်း ဢၼ်ႁဝ်းလႆႈတုၵ်ႉၶ တီႈဢၼ်လႆႈမႃးထူပ်းၺႃးတြႃးၼႆႉၵေႃႈ မၼ်းဢမ်ႇမီးဢၼ်တႅၵ်ႈမၼ်း။ ပေႃးပဵၼ်ၼၼ်ယဝ်ႉၵေႃႈ ပေႃးဝႃႈမၼ်းလူႉႁၢႆၵႂႃႇယဝ်ႉၼႆၵေႃႈ ဢၼ်သုၶ တီႈဢၼ်လႆႈၵတ်းယဵၼ်မႃး မိူၼ်ၼင်ႇ တီႈမၼ်းလူႉႁၢႆၵႂႃႇၼႆႉၵေႃႈ ယင်းဢမ်ႇပႆႇမီးဢၼ်တႅၵ်ႈတိူဝ်ႉ။ တင်ႈတႄႇႁဝ်းၵိူတ်ႇပဵၼ်ၵူၼ်းမႃး ႁဝ်းဝႃႈ ပျေႃႇၸွမ်းလုၵ်ႈၸွမ်းလၢင်း ပျေႃႇၸွမ်းလုၵ်ႈၸွမ်းမေး ပျေႃႇၸွမ်းပီႈၸွမ်းၼွင်ႉ ပျေႃႇၸွမ်းဢုၵ်ႉၸႃႇၶူဝ်းၶွင်ငိုၼ်းၶမ်း ပျေႃႇၸွမ်းၵိၼ်ၸွမ်းလႄႇၼႆႉ တၢင်းပျေႃႇမဵဝ်းၼၼ်ႉၼႆႉ ဢမ်ႇပႆႇၶိုတ်းဢၼ်ပျေႃႇၸွမ်းတြႃး။ တုၵ်ႉၶၼႆႉၵေႃႈ ဢမ်ႇၶိုတ်းဢၼ်ႁဝ်းလႆႈမႃးတူၺ်းတြႃးၼႆႉ။ သုၶၼႆႉၵေႃႈ သမ်ႉဢမ်ႇၶိုတ်းဢၼ်လႆႈ မိူဝ်ႈဝေႇတၼႃႇမၼ်းလူႉၵႂႃႇၼၼ်ႉၼႆႉၵေႃႈ ဢၼ်ၼၼ်ႉမၼ်းယင်းပဵၼ်သုၶ ၸူဝ်ႈၵႅပ်ႉၸူဝ်ႈၶၢဝ်းဝႆႉၼႆၵေႃႈ မၼ်းဢမ်ႇၸႂ်ႈသုၶတႄႉတႄႉ။ ပေႃးဝႃႈမၼ်းလူႉႁၢႆၵႂႃႇယဝ်ႉၼႆ မၼ်းဢမ်ႇမီးဢႃႈ။ မွၵ်ႈၵႃႈသဵၼ်ႈၶူၼ်ႁူဝ်ၵေႃႈဢမ်ႇမီးဢႃႈ ဢၼ်ၸဵပ်းဢၼ်ၵူၼ်ႈဢၼ်ၶိုၼ်ႈ မၼ်းႁၢႆၵႂႃႇတင်းလႂ်မူတ်းမူတ်းၵေႃႈဢမ်ႇႁူႉ။ မိူဝ်ႈၶိင်ႇၶႃႈၶၢဝ်းယၢမ်းၼၼ်ႉမႃးၼႆႉ ပေႃးၶႂ်ႈလုၵ်ႉလႄႈလႅၼ်ႈ ပေႃးၶႂ်ႈၵႂႃႇ ၵေႃႈဢမ်ႇၸႂ်ႈမဵဝ်းမၼ်းၼႃႇၼေႃႈ။ ပဵၼ်ၼၼ်ယဝ်ႉၵေႃႈ ၵူၺ်းၵႃႈ ပေႃးမႃးတူၺ်းၸႂ်တႄႉတႄႉၼႆ ၸႂ်ယင်းဢမ်ႇပႆႇပိူင်ႈ ၸႂ်ယင်းတိုၵ်ႉမိူၼ်ၵဝ်ႇယူႇ။ ၵူၺ်းၵႃႈ ၸဵပ်းၼႆႉႁၢႆယဝ်ႉဢႃႈ ဢမ်ႇမီးယဝ်ႉဢႃႈ လီဢၢမ်းဢႃႈ ၵမ်းၼႆႉ။ ဢလူဝ်း လွင်ႈတၢင်းသတ်ႉထႃႇ လွင်ႈတၢင်းၶတ်းၸႂ် ၶႂ်ႈႁဵတ်းၵေႃႈ ၶႂ်ႈႁဵတ်းယူႇတီႈတႄႉ ၵမ်းၼႆႉ ဢၼ်တြႃးၼႆႉ။ ဢၼ်ၼႆႉ ႁဝ်းဝႃႈ တူဝ်ထူပ်းဢွၼ်တၢင်း ၸဝ်ႈႁဝ်းယၢမ်ႈၼင်ႈ ၵွပ်ႈပိူဝ်ႈႁဵတ်းဝေႇယႃႇဝိၸၵ်ႉၼႆႉၼႃႇ မိူဝ်ႈၶၢဝ်းယၢမ်းၼၼ်ႉ ႁဝ်းဢွၼ်ၵၼ်မႃး ပၢင်းၸဝ်ႈပုတ်ႉထိဝိၸိတထမ်ႇမ ထမ်းပွင်ႇ ထမ်းဝူဝ်းဢၼတ်ႉတ ထမ်းဝူဝ်းမိူင်းၼႃႉ ၸဵင်းမႆႇၼၼ်ႉ ၵပ်းပေႃႈၸွမ်ဝၼ်းၼႆႉ ပေႃႈၶေႃးၵႃႉၶဝ်ဢေႃႈ ၸဝ်ႈသြႃႇ မိူဝ်ႈၼၼ်ႉ တိုၵ်ႉပဵၼ်ၸၢႆးလူင်ၼႃႇၼေႃႈ မေႃၸၢႆးလူင် မီးသၢမ်ၵေႃႉ ဢွၼ်ၵၼ်မႃး။ လိူဝ်သေၼၼ်ႉၵေႃႈ ပိူၼ်ႈမႃးၶဝ်ႈတြႃးၵၼ်မူတ်းယဝ်ႉ ႁဝ်းပဵၼ်ဝေႇယႃႇဝိၸၵ်ႉ တႃႇတေမႃး ၵွပ်ႈပိူဝ်ႈ ပေႃးတေႁဵတ်းၶဝ်ႈႁဵတ်းၽၵ်းတီႈဝတ်ႉၵေႃႈ ႁႂ်ႈမၼ်းသၢင်ႇထုၵ်ႇ မၼ်းသမ်ႉၵႆဝၢၼ်ႈ ၵႆတီႈယူႇတၼ်းသဝ်း။ လွင်ႈဢၼ်တေႁဵတ်းမိုဝ်ႉႁဵတ်းၵႅင်ၼႆၵေႃႈ မၼ်းပႆႇတဵမ်ထူၼ်ႈတီႈဝတ်ႉၼၼ်ႉ မၼ်းၸၢင်ႈႁဵတ်းလႆႈ။ ၵွပ်ႈပိူဝ်ႈၼၼ်ၼႆ ႁဝ်းၵေႃႈဢွၼ်ၵၼ်ႁဵတ်းတီႈပႃႇမိူဝ်ႇၼႆႉလႄႈ ပေႃးၵၢင်ၼႂ်ၸဝ်ႉမႃးၼႆၵေႃႈ ႁဝ်းၵေႃႈဢဝ်ၵႃးတၢင်ႇမႃး မႃးႁဵတ်းဝေႇယႃႇဝိၸၵ်ႉ။ ပေႃးၵၢင်ၼႂ်ၸဝ်ႉမႃးၼႆၵေႃႈ ယေႃးၵီႇ ၸဝ်ႈသင်ႇၶႃႇႁဝ်းၶဝ် ပေႃးလႆႈသုင်းၼၼ်ႉၼႃႇ မိူၼ်ႁဝ်းႁဵတ်းၵၼ်မိူဝ်ႈလဵဝ်ၼႆႉ လႆႈလုၵ်ႉတင်ႈတႄႇမိူဝ်ႈ 3 မူင်း မႃးႁၢင်ႈႁႅၼ်းဝႆႉ တႃႇတေဢဝ်ၶဝ်ႈဢဝ်ၽၵ်းမႃး ၵၢပ်ႈၶဝ်ႈသွမ်းၽၵ်းသွမ်းၼႆႉ ၵေႃႈၼႆ ပေႃးၵၢင်ဝၼ်းမႃးၼႆ ႁဝ်းၵေႃႈဢဝ်မႃးထႅင်ႈ ပွၵ်ႈထူၼ်ႈၼိုင်ႈ ၼႂ်းၸႂ်မၼ်း မိူၼ်ၼင်ႇဝႃႈမႃးမိူဝ်ႈၸဝ်ႉၼႃႇ ၶႂ်ႈပၢႆႈ ၶႂ်ႈယူႇႁိမ်းႁွမ်း တီႈၸႄႈတီႈဢၼ်ပိူၼ်ႈဢမ်ႇႁၼ်။ ၵေႃႈၼႆ ပေႃးမႃးၼင်ႈပွၵ်ႈထူၼ်ႈသွင်ၼႆႉ ပေႃးပဵၼ်ၸိူင်ႉၼႆတႄႉ ဢမ်ႇသၢင်ႇထုၵ်ႇ။ ပေႃးၸႂ်ယင်းတိုၵ်ႉပဵၼ်ၸိူင်ႉၼႆယူႇၼႆႉ မၼ်းဢမ်ႇၸႂ်ႈမဵဝ်းမၼ်းၼႃႇ။ ၼုမ်ႇၵေႃႈ ႁဝ်းၵေႃႈၼုမ်ႇလိူဝ်ပိူၼ်ႈ။ ဢၼ်ဢႃႇယုဢသၢၵ်ႈမၼ်းၼမ်လိူဝ်ႁဝ်းၼႆႉ ပိူၼ်ႈယင်းႁဵတ်းလႆႈၼႆ ႁဝ်းလီဢၢႆပိူၼ်ႈၼႃႇ။ ဢၼ်ႁဝ်းၼုမ်ႇၼႆႉ ႁႅင်းႁဝ်းၵေႃႈၼမ်လိူဝ်ပိူၼ်ႈၼႆႉ ႁဝ်းသမ်ႉတေမႃးၵၢၼ်ႉပိူၼ်ႈၼႆႉ ဢမ်ႇၸႂ်ႈမဵဝ်းမၼ်းၼႃႇ။ ပေႃးပဵၼ်ၼၼ်ၵေႃႈ ဢၼ်ႁဝ်းယၢမ်ႈၼင်ႈယူႇ တႅဝ်းသွင် တႅဝ်းသၢမ် မၼ်းၼင်ႈတႅဝ်းၼိုင်ႈၼၼ်ႉၼႃႇ။ မၼ်းၼင်ႈသွင်ၼႃႈၵမ်းလဵဝ်ဢႃႈ ပဵၼ်ႁိုဝ်ၵေႃႈယဝ်ႉ ၸူၼ်ႉလိပ်းၸူၼ်ႉတၢႆဢႃႈ။ ပေႃးထိုင် ၼင်ႈမႃးပွၵ်ႈထူၼ်ႈသွင်ၵေႃႈ ထူပ်းၵမ်းလဵဝ်ၼႃႇ။ ဝေႇတၼႃႇလူင်ၼႆႉ လူႉၵမ်းလဵဝ်ဢႃႈ။ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းၶၢင်ႉႁႂ်ႈဢိတ်းဢႃႈ။ ပေႃးမၼ်းလူႉၵမ်းလဵဝ်ၵေႃႈ ၸႂ်ၶႂ်ႈႁဵတ်းတြႃးၼႆႉ ပေႃႇမႃးတိၵ်းတိၵ်းဢႃႈ။ ၸႂ်သတ်ႉထႃးဝႃႈၼၼ်ႉ ဢေႃႈ ၽြႃးတြႃးသင်ႇၶႃႇၼႆႉ မီးတႄႉၵူၺ်းၼႆ။ ၵူၺ်းၵႃႈ ၸႂ်ဢၼ်တီႈမၼ်းတိုၵ်ႉပဵၼ်တိုၵ်ႉမီးယူႇတႄႉ မၼ်းၵေႃႈဢမ်ႇပႆႇပိူင်ႈတိူဝ်ႉ။ ၵေႃႈၼႆ ပေႃးမႃးသိုပ်ႇၼင်ႈထႅင်ႈယဝ်ႉၼႆၼႆႉ ၸဵပ်းၼႆႉ မၼ်းဢမ်ႇမီး။ ၵူၺ်းၵႃႈ မၼ်းသမ်ႉမီးသွင်ဢၼ်။ ၼိုင်ႈဢၼ်သမ်ႉ ႁဝ်းသမ်ႉတိုၵ်ႉၼင်ႈယူႇ၊ ထႅင်ႈၸႂ်ၼိုင်ႈသမ်ႉ ၵႂႃႇယူႇတၢင်းၼိူဝ် ႁၼ်ပိူၼ်ႈသဵင်ႈသဵင်ႈ မိူၼ်ႁဝ်းၼင်ႈယူႇမိူဝ်ႈလဵဝ်ၼႆႉ။ ၸႂ်ႁဝ်းၼႆႉ မၼ်းၶိုၼ်ႈၵႂႃႇတၢင်းၼိူဝ် မိူၼ်ၼင်ႇၶွၼ်ဝိၺ်ႇၺၢၼ်ႇႁဝ်းၼၼ်ႉ ၶိုၼ်ႈၵႂႃႇယူႇ မိူၼ်ၽႂ်ယူႇၸိူင်ႉႁိုဝ် ၽႂ်ႁဵတ်းၸိူင်ႉႁိုဝ် ၽႂ်ၼင်ႈၸိူင်ႉႁိုဝ်ၵေႃႈ ႁၼ်သဵင်ႈသဵင်ႈ။ ဢၼ်ႁဝ်းၼင်ႈယူႇသမ်ႉ ႁဝ်းၵေႃႈသမ်ႉႁၼ်ႁဝ်းယူႇ။ ၸိူင်ႉၼႆၵေႃႈမီးၼေႃႈ။ ၵူၺ်းၵႃႈ ၶုၵ်းၸႂ်လႆႈ ပေႃးဝုၼ်ႇဝႃႈ ပေႃးမၼ်းပႆႇပဵၼ်တုၵ်ႉၶၼႆ မၼ်းပႆႇပဵၼ်တြႃးတိူဝ်ႉ။ တၢင်းတေၵႂႃႇသဵၼ်ႈတၢင်းၼိပ်ႉပၢၼ်ႇၼႆႉ ပေႃးဢမ်ႇပိုင်ႈဢိင်လိူဝ်သေတုၵ်ႉၶၼႆ မၼ်းၸၢင်ႈႁဵတ်းၸိူင်ႉႁိုဝ် မိူၼ်ၼမ်ႉမၼ်းၼႃႇ။ မီးၵႃး မီးၵူၼ်းႁေႃႈမၼ်းသေတႃႉၼႆၵေႃႈ ပေႃးမၼ်းမီးၼမ်ႉမၼ်းၵေႃႈ ႁႂ်ႈမၼ်းၸၢင်ႈၵႂႃႇ။ ပေႃးပဵၼ်ၼၼ်ၵေႃႈ ပွၵ်ႈၶိုၼ်းမႃးတူၺ်းၸဵပ်းၶိုၼ်း။ ပေႃးပွၵ်ႈၶိုၼ်းမႃးတူၺ်းၸဵပ်းယဝ်ႉၵေႃႈ မၼ်းၵေႃႈသမ်ႉၶိုၼ်းၸဵပ်းၶိုၼ်းၼၼ်ႉၼႃႇ။ ဢၼ်ၼၼ်ႉတႄႉ ႁဝ်းၵေႃႈ ဢၼ်ၼႆႉႁဝ်းဝႃႈပဵၼ်တွၼ်ႈသွၼ် ၼၼ်ႉၵေႃႈလႄႈ ႁဝ်းပေႃးတေမီးႁႅင်းၸႂ်။ ၵမ်းၼၼ်ႉ ပေႃးပဵၼ်ၼၼ်မႃးယဝ်ႉၵေႃႈ ႁဝ်းၸင်ႇတေႁႃၵေႃႉႁႃသင် ဢၼ်တေလႆႈမႃးဢဝ်ပုၼ်ႈၽွၼ်း ႁႄႉဝေႇယႃႇဝိတ်ႉၸယဝ်ႉၵေႃႈ ပၢင်တြႃးၵေႃႈ တေသုတ်းဢႃႈ မွၵ်ႈၵႃႈ 3 ဝၼ်းၼႆႉ။ ပေႃးမွၵ်ႈ 3 ဝၼ်း မိူဝ်ႈဢၼ်ဝၼ်း ႁဵတ်းမႃးၼၼ်ႉ ဝၼ်းထူၼ်ႈ 4 ထူၼ်ႈ 5 ထူၼ်ႈ 6 ဝၼ်းထူၼ်ႈ 3 ထူၼ်ႈ 4 ထူၼ်ႈ 5 ဢၼ်ၼၼ်ႉၵေႃႈ ပေႃးမႃးသူင်ႇ ၶဝ်ႈသူၼ်ၽၵ်း ၶဝ်ၵေႃႈပႆႇပွၵ်ႈႁိူၼ်းတိူဝ်ႉ။ ပေႃးၵၢင်ၶိုၼ်းမႃးၼႆႉၵေႃႈ ၼင်ႈၸွမ်းယေႃးၵီႇၶဝ်။ ၵူၺ်းၵႃႈ ပေႃးပိူၼ်ႈပေႃးၵေႃႈ ႁဝ်းဢမ်ႇပေႃး။ ၵေႃႈၼႆ ပေႃးၼင်ႈၵႂႃႇ ပေႃးမိူဝ်ႈမၼ်းလူႉၵႂႃႇၼႆႉ ၶႂ်ႈၼင်ႈတိၵ်းတိၵ်းၼႃႇ တြႃးၼႆႉ။ ၵေႃႈၼႆ ၼင်ႈယူႇ 2 ၸူဝ်ႈမူင်းၵေႃႈ ဢမ်ႇပဵၼ်ႁိုဝ်၊ 3 ၸူဝ်ႈမူင်းၵေႃႈ ဢမ်ႇပဵၼ်ႁိုဝ်၊ 4 ၸူဝ်ႈမူင်းၵေႃႈ ဢမ်ႇပဵၼ်ႁိုဝ်၊ 5 ၸူဝ်ႈမူင်းၵေႃႈ ဢမ်ႇပဵၼ်ႁိုဝ်၊ 6 ၸူဝ်ႈမူင်းၵေႃႈ ဢမ်ႇပဵၼ်။ ၵေႃႈၼႆ ပေႃးထိုင်မႃး 3 ဝၼ်း 3 ၶိုၼ်းယဝ်ႉ ၵွႆးၵွႆးၶိုၼ်ႈဢဝ်ၼၼ်ႉၼႃႇ။ ပေႃးမိူဝ်ႈၼႆႉသီႇ မိူဝ်ႈၽုၵ်ႈႁႃႈ၊ ပေႃးမိူဝ်ႈၽုၵ်ႈႁႃႈ မိူဝ်ႈၼိုင်ႈႁူၵ်း ၶိုၼ်ႈၵၼ်ဝၼ်းဝၼ်းဢဝ်ဢႃႈ။ ၵေႃႈၼႆ ပေႃးမၼ်းၶိုၼ်ႈမႃးယဝ်ႉၼႆ ၸႂ်ၶၢၼ်ႉၼႆႉ ၶႂ်ႈၵိူတ်ႇၶိုၼ်ႈမႃး၊ ၸႂ်ၵူဝ် ၶႂ်ႈၵိူတ်ႇၶိုၼ်ႈမႃး။ မၼ်းမႃးၵူႈၸိူဝ်ႉၵူႈလွင်ႈဢႃႈ၊ ထိၼမိတ်ႉထဝႃႈ ၵုၵ်ႉၵုၸ်ႉၸဝႃႈ မိတ်ႉသႃႇတိတ်ႉထိၼႆႉ ၵိူတ်ႇၶိုၼ်ႈမႃး။ ဢလူဝ်း တြႃးၼႆႉ မၼ်းမီးယူႇၼႆၵေႃႈ ၼင်ႈပေႃးတၼ်းၼႆႉၼႆႉ ယင်းပႆႇႁူႉ ပႆႇႁၼ် ပႆႇထူပ်းတူၺ်း ပေႃးၼၢဝ်သႂ်ႇ ပေႃးၶႆႈသႂ်ႇ ပေႃးပဵၼ်ၼၼ်မႃးယဝ်ႉၼႆၵေႃႈ ၵွပ်ႈပိူဝ်ႈ ဢမ်ႇပႆႇလႆႈမႃးဢဝ်တြႃးတိူဝ်းၼႃႇ။ ၵေႃႈၼႆ ပေႃးၸမ်ဝၼ်း 3 ဝၼ်းသုတ်းထၢႆႉ 3 ဝၼ်းတီႈသုတ်းဢႃႈ မွၵ်ႈၵႃႈ 2 ၶိုၼ်း 3 ဝၼ်းၼႃႇ တီႈသုတ်းၼႆႉ မႃးၼွၼ်းမိူဝ်ႈၼၼ်ႉ။ ပေႃးမႃးၼွၼ်းမိူဝ်ႈၼၼ်ႉယဝ်ႉၼႆၵေႃႈ မႃးတင်ႈၸႂ်ႁဵတ်းၵၢၼ်တြႃး ၵွပ်ႈပိူဝ်ႈမိူဝ်ႈၶၢဝ်းယၢမ်းၼၼ်ႉ ပေႃႈၼႆႉၵေႃႈ ယင်းတိုၵ်ႉယူႇလီလႆႈ ယူႇတီႈႁိူၼ်းဝႆႉယူႇ ၸၢင်ႈၵႂႃႇ ၸၢင်ႈမႃးႁင်းၵူၺ်း လႆႈသႂ်ႇတေႃႈယဵဝ်ႈဝႆႉ တေလႆႈႁွင်ႉဢဝ် ၵူၼ်းဢၼ်တေလုမ်းလႃးလႆႈ ယဝ်ႉၵေႃႈ ဝေႇယႃႇဝိတ်ႉၸ ဢၼ်တႃႇတေ မႃးလူႇၶဝ်ႈသွမ်းၽၵ်းသွမ်း တႃႇတေဢဝ်ပုၼ်ႈၽွၼ်း ႁေႃႈၵႃး တႃႇတေၵႂႃႇႁပ်ႉၶဝ်ႈၽၵ်းမႃးၼၼ်ႉၼႃႇ တႃႇတေမႃးလဵင်ႉဝေႇယႃႇဝိတ်ႉၸ ၸဝ်ႈသင်ႇၶႃႇယေႃးၵီႇၶဝ်ၼႆႉ ၸင်ႇတေ ၵမ်းၼႆႉ ဝၼ်းၼၼ်ႉသမ်ႉ ပီႈသၵ်းၼၼ်ႉၼႃႇ ပီႈသၵ်းယူႇပၢင်မိူတ်ႈ မၼ်းၸင်ႇတေဢွၵ်ႇလႄႈ ၶႃႈတေဢဝ်ပုၼ်ႈၽွၼ်းၵူၺ်း။ ပေႃးပဵၼ်ၼၼ်ၵေႃႈ ႁဝ်းဢမ်ႇမီးယဝ်ႉၼႃႇ ပုၼ်ႈၽွၼ်း တႃႇတေဢဝ်ၶဝ်ႈၽၵ်းသူင်ႇၼႆႉ။ ပေႃးပဵၼ်ၼၼ်ၵေႃႈ ထၢင်ႇႁၢင်ႈလႆႈႁဵတ်းဢႃႈ ဝၼ်းၵေႃႈလီဝၼ်း 2 ဝၼ်းၵေႃႈလီ 2 ဝၼ်း။ ပေႃးပဵၼ်ၼၼ်မႃးၵေႃႈ မႃးႁဵတ်းၵၢၼ်တြႃးၵေႃႈ တိုၼ်းၶႆႈ တိုၼ်းၼၢဝ်သႂ်ႇ တိုၼ်းလၢတ်ႈၵမ်းၵေႃႈ ပေႃးဢမ်ႇၶႂ်ႈလႆႈဢႃႈ ၶီႈမုၵ်ႈၵေႃႈ ပေႃးလႆ လႆ လႆ လႆဢွၵ်ႇၼႆႉ မၼ်းလုၵ်ႉတီႈလႂ်မႃးၵေႃႈ ဢမ်ႇႁူႉဢႃႈ ၶီႈမုၵ်ႈၼမ်ႉလၢႆးၼႆႉ ဢွၵ်ႇမႃး ပေႃးယိင်ႇ ယိင်ႇ ယိင်ႇ။ ၵေႃႈၼႆ ပေႃးသိုပ်ႇၼင်ႈၵႂႃႇတိၵ်းတိၵ်းဢဝ်ၵေႃႈ ၵွပ်ႈပိူဝ်ႈသင်လႃႇ ၵူၼ်းၸၢႆးၼႆႉ မၼ်းမီးမႃႇၼယႂ်ႇ ၵွပ်ႈပိူဝ်ႈမႃးၸွမ်းပေႃႈဝုၼ်ႁဝ်းၼႆႉ မၼ်းမီးမႄႈၶၢဝ်ၶဝ်မႃးၸွမ်း မႄႈၶၢဝ်မႃးၸွမ်း ႁဝ်းတႄႉၵေႃႈဝႆႈ ႁဝ်းပဵၼ် မၢင်ပွၵ်ႈႁဝ်းဝႆႈယူႇၼႂ်းၸႂ်ႁဝ်း မၼ်းဝႆႈၼၼ်ႉ ၵေႃႈပဵၼ်ၵူၼ်းၸၢႆးၼႆႉၼၼ်ႉၼႃႇ။ ၵေႃႈၼႆ ပေႃးမႃးႁဵတ်းၵၢၼ်တြႃးယဝ်ႉၼႆၵေႃႈ ဢဝ်မႃႇၼၸဝ်ႈၵဝ်ႇၼၼ်ႉဢွၵ်ႇ ဝႆႉၸႂ်ဝႃႈ ၽူႈယိင်းတင်းမူတ်းတင်းသဵင်ႈၼႆႉ မိူၼ်မႄႈႁဝ်းၵေႃႉၼိုင်ႈ၊ ဝႆႉၸႂ်ဝႃႈ ၽူႈၸၢႆးတင်းမူတ်းတင်းသဵင်ႈၼႆႉ မိူၼ်ဢူႈႁဝ်းၵေႃႉၼိုင်ႈ။ တင်ႈဢထိထၢၼ်ႇၸိူင်ႉၼႆ ႁဝ်းၵေႃႈ ဢၼ်ႁဝ်းယၢမ်ႈၼင်ႈတြႃး ဢဝ်ၶႂႃမႃးသၢႆႉ ႁဝ်းသမ်ႉၶိုၼ်းပိၼ်ႇဢဝ်သၢႆႉမႃးၶႂႃ။ ၵွပ်ႈပိူဝ်ႈယုၵ်ႉယွင်ႈဝႃႈ ၽူႈယိင်းတင်းသဵင်ႈၼႆႉ ပဵၼ်မႄႈႁဝ်းၵေႃႉၼိုင်ႈ။ ဢၼ်ၼႆႉ မႃႇၼၵူၼ်းၸၢႆးတူၵ်းပႅတ်ႈ။ မၼ်းမီးပျႃႉသၼႃႇ ဢၼ်ၼႆႉ မၼ်းမီးပိုၼ်းတီႈၸဝ်ႈသြႃႇႁေႃးဝႆႉမီးယူႇ။ ဢၼ်ၼႆႉ ႁဝ်းတေဝႃႈၶၢဝ်းၶၢဝ်းဝႆႉၵႃႈ။ ၵၢၼ်ၼႃႇ ႁဝ်းမႃးၽိုၵ်းမႂ်ႇ ဢၼ်ႁဝ်းဢမ်ႇႁူႉသင်ၼၼ်ႉၼႃႇ မၼ်းလီ။ ပေႃးႁူႉၼမ်ၵေႃႈ တုၵ်ႉၶၼမ်ဢႃႈ ဝူၺ်ႇၽၢၼ်ႇၼမ်။ ဢၼ်ၼႆႉၵေႃႈလီဢဝ် ဢၼ်ၼႃႈၵေႃႈလီဢဝ်။ ၵေႃႈၼႆ ပေႃးမႃးၼင်ႈဢဝ်ၼႆ ၼမ်ႉလၢႆးၵူႈပွၵ်ႈၼႆႉ မၼ်းတေလႆႈတူၺ်းသွင်ဢၼ်ၼႃႇ။ ၼမ်ႉလၢႆးၵေႃႈလူဝ်ႇတူၺ်း ၸဵပ်းၵေႃႈသမ်ႉလူဝ်ႇတူၺ်း။ ပေႃးပွႆႇမၼ်းဢွၵ်ႇမႃး မၼ်းသမ်ႉတေဝူၺ်ႇတီႈႁၢင်ႈ မၼ်းသမ်ႉတေတူၵ်းသႂ်ႇၽႃႈသႂ်ႇၶူဝ်းၵေႃႈ သမ်ႉဢမ်ႇလီတူၺ်း။ ၵေႃႈၼႆ ပေႃးတေဢိုၼ်ၵႂႃႇ ပေႃးတူၺ်းၵႂႃႇ မၼ်းသမ်ႉပေႃႇမႃးတိၵ်းတိၵ်း၊ ပေႃးမၼ်းဢွၵ်ႇၼႆၵေႃႈ မၼ်းဢွၵ်ႇမႃးတိၵ်းတိၵ်းဢႃႈ၊ မၼ်းမႃးၶမ်ဝႆႉၼႂ်းၵွင်ၶေႃးၼႆႉတိၵ်းတိၵ်းဢႃႈ ၼမ်ႉလၢႆးၼႃႇ။ ၸဵပ်းၵေႃႈ သမ်ႉလူဝ်ႇတူၺ်း တေတူၺ်းဢၼ်လႂ်ၵေႃႈ ဢမ်ႇႁူႉဢႃႈ၊ ဢၼ်လႂ်ၵေႃႈ မၼ်းပဵၼ်ဢၼ်ၼိုင်ႈဢၼ်လဵဝ်လႆႈၼၼ်ႉၼႃႇ။ ၵေႃႈၼႆ ၸင်ႇတေဢဝ်ၽႃႈၸဵတ်ႉမႃးဝၼ်းၶေႃးလီလီ ယဝ်ႉၵေႃႈ ဢဝ်မႃးဝၢင်းဝႆႉၼိူဝ်တၵ်းလီလီၵေႃႈ မၼ်းၶႂ်ႈတူၵ်းၵေႃႈၸိုဝ်ႈၵေႃႈ ပွႆႇမၼ်းတူၵ်းတီႈၼႂ်းၼႆႉသဵင်ႈသဵင်ႈဢႃႈ။ ပေႃးပဵၼ်ၼၼ်မႃးၵေႃႈ မၼ်းထၢင်ႇႁၢင်ႈလႆႈၼင်ႈတြႃးလီလီ မၼ်းလႆႈတူၺ်းၸဵပ်းလီလီ။ ပေႃးႁဵတ်းၵႂႃႇႁဵတ်းမႃးယဝ်ႉၼႆၵေႃႈ ၼင်ႈၵႂႃႇၼႆႉ မၼ်းၵေႃႈထိုင်တီႈတီႈၼိုင်ႈ မိူၼ်ၼင်ႇႁဝ်းယၢမ်ႈတၢႆမႃးလၢႆပွၵ်ႈလၢႆၸၢတ်ႈၼႃႇ၊ ပေႃးၵႂႃႇၵမ်းၼႆႉၼႆႉ တိုၼ်းတေတၢႆမၢၼ်ႇမၢၼ်ႇ၊ ပေႃးၶၢမ်ႈၵေႃႈ တိုၼ်းတေတၢႆ။ မိူဝ်းတေၽွမ်ႉတၢႆဢဝ်ႁႃႉ တၢင်းၼႃႈ လုၵ်ႈမိူဝ်းတိုၵ်ႉမီးယူႇသၢမ်သီႇၵေႃႉ ၽႂ်တေတူၺ်း ၽႂ်တေလုမ်းလႃး ၽႂ်တေလူလႄးလႃႇ၊ မိူဝ်းတေပေႉၸႂ်တၢႆဢဝ်ႁႃႉၼႆ ပေႃးထိုင်မိူဝ်ႈၶၢဝ်းယၢမ်းၼၼ်ႉမႃးၼႆ မိူၼ်တေတၢႆတႄႉ။ ၵေႃႈတႅပ်းတတ်းသိၼ်ၸႂ်ဝႃႈ ပဵၼ်ႁိုဝ်ၵေႃႈယဝ်ႉဢႃႈ၊ ႁဝ်းၵေႃႈမီးပုၼ်ႈၽွၼ်းလုမ်းလႃးၶဝ်မႃး ၶဝ်ၵေႃႈမီးၶႃမီးမိုဝ်းယဝ်ႉဢႃႈ။ ႁဝ်းဢမ်ႇမီးၵေႃႈ ပိူၼ်ႈတေပဵၼ်လႆႈယူႇ။ တိူၵ်ႈတိူၵ်ႈမၼ်း ၶဝ်ဢမ်ႇၸၢင်ႈႁဵတ်းၸၢင်ႈႁႃသင်ၵိၼ်ၼႆၵေႃႈ ၶဝ်ၵေႃႈဢဝ်ၵွၵ်းႁႂ်ႈမိူဝ်းယွၼ်းၵိၼ်ၵေႃႈ တေဢမ်ႇဢိုပ်းယဝ်ႉ။ ဝႆႉၸႂ်တႅပ်းတတ်းမွၵ်ႈၵၼ်ၼၼ်ႉ။ ပေႃးပဵၼ်ၼၼ်မႃးၵေႃႈ ပေႃးႁဝ်းတႅပ်းတတ်းလူင်းၵၼ်လႆႈမွၵ်ႈၵၼ်ၼၼ်ႉၼႆၵေႃႈ ၸႂ်တူဝ်ၼၼ်ႉမၼ်းၶၢတ်ႇပႅတ်ႈ။ ပေႃးမၼ်းၶၢတ်ႇပႅတ်ႈၵေႃႈ ဢၼ်ယေႃးၵႃႇ ဢၼ်ႁဝ်းၶႆႈႁဝ်းၼၢႆၼႆႉ ႁၢႆၵႂႃႇမိူဝ်ႈလႂ် ဢမ်ႇတၼ်းႁူႉ။ မၼ်းၶၢတ်ႇပႅတ်ႈၼႃႇ။ ပေႃးမၼ်းတေၶၢတ်ႇတႄႉၼႆႉ မၼ်းပဵၼ်ၸိူင်ႉၼႆ၊ ပေႃးဝေႇတၼႃႇလူႉၼႆႉ ပေႃးႁဝ်းတူၺ်းၼႆႉ ၸဵပ်း ဝေႇတၼႃႇၼႆႉ မၼ်းတေလူႉၵႂႃႇ။ ၵူၺ်းၵႃႈ ၸႂ်ၼႆႉ မၼ်းၶၢတ်ႇ၊ ၸႂ်ႁူႉၼၼ်ႉၵေႃႈ ဢမ်ႇၶၢတ်ႇ၊ ဢၼ်ဝေႇတၼႃႇလူႉၼၼ်ႉ မၼ်းလူႉဢၼ်လဵဝ်ၵူၺ်း။ ပေႃးဢၼ်ၸႂ်တူဝ်ၼႆႉလူႉၼႆႉ ၸႂ်ႁူႉၼႆႉ မၼ်းၶၢတ်ႇဢွၼ်တၢင်း။ ပေႃးၸႂ်ႁူႉၶၢတ်ႇယဝ်ႉၼႆၵေႃႈ ဝေႇတၼႃႇၼႆႉ ၶၢတ်ႇၸွမ်း။ ပေႃးဝေႇတၼႃႇၶၢတ်ႇၸွမ်းယဝ်ႉ ၸႂ်ဢၼ်တီႈမၼ်းလဵင်ႉဢသၢၵ်ႈသၢႆၸႂ်ႁဝ်း တီႈမၼ်းတဵၼ်ႈယူႇၼႃႈဢူၵ်းႁဝ်းၼႆႉ မၼ်းၵိုတ်းပႅတ်ႈဢႃႈ။ ပိူၼ်ႈႁွင်ႉဝႃႈ ၸႂ်ၸေႇတသိၵ်ႈယုၵ်ႉၼၼ်ႉၼႃႇ။ ပေႃးဝႃႈမၼ်းၸႂ်ၶၢတ်ႇယဝ်ႉၼႆၵေႃႈ ၸေႇတသိၵ်ႈၼႆႉၵေႃႈ ႁၢႆပႅတ်ႈ၊ ဝေႇတၼႃႇၼႆႉၵေႃႈလူႉ၊ ယုၵ်ႉၼၼ်ႉၵေႃႈၵိုတ်းပႅတ်ႈ ၼႂ်းသၢမ်တူဝ်ၼႆႉ။ ပေႃးမၼ်းၵိုတ်းပႅတ်ႈယဝ်ႉၵေႃႈ မၼ်းတိုၼ်ႇၶိုၼ်ႈမႃး၊ ပေႃးမၼ်းတိုၼ်ႇၶိုၼ်ႈမႃးၵေႃႈ မၼ်းပဵၼ်ၵေႃႉၵဝ်ႇၶိုၼ်းၼႃႇ၊ ပဵၼ်ၵူၼ်းမႂ်ႇပႅတ်ႈ၊ ၵူၼ်းၵဝ်ႇၼႆႉတၢႆပႅတ်ႈယဝ်ႉ။ ဢၼ်ၼႆႉႁဝ်းဝႃႈ တူဝ်ထူပ်းတီႈဢၼ်ၸဝ်ႈသြႃႇႁဝ်းလႆႈၵျၢင်ႉတိုဝ်းၵမ်မႃး မၼ်းၵေႃႈဢမ်ႇၸႂ်ႈၶၢဝ်းယၢမ်းယၢင်ႇၵိူဝ်ၵၼ်ၵဝ်ႇၼၼ်ႉ။ ပၢင်တြႃးပွၵ်ႈထူၼ်ႈၼိုင်ႈ ၼင်ႈသွင်ပွၵ်ႈၵေႃႈ ဝေႇတၼႃႇလူင်ၼႆႉလူႉၵႂႃႇ။ ၵမ်းၼႆႉ ပေႃးၸမ်ပၢင်တြႃး 2 ဝၼ်း ဢဝ် 2 ၶိုၼ်း တေသုတ်းယဝ်ႉၼႆၵေႃႈ ၸုၼ်ႉၵမ်းၼိုင်ႈၵေႃႈ မႃးႁဵတ်းၵၢၼ်တြႃးၵေႃႈ ၼႂ်းၶမ်ႈၶိုၼ်း တေလႆႈဝႃႈ မၼ်းပဵၼ်ၶမ်ႈၶိုၼ်း မၼ်းပဵၼ်မိူဝ်ႈၵၢင်ဝၼ်းၼႃႇ၊ မိူဝ်ႈၵၢင်ဝၼ်း မိူဝ်ႈၶမ်ႈၶိုၼ်း ဝၼ်းသုတ်းထၢႆႉ ပဵၼ်ၵၢင်ဝၼ်း။ ၼႆႉ တီႈဝတ်ႉသၼ်သၢႆးၼႆႉ ပၢင်တြႃးပွၵ်ႈၵမ်းထူၼ်ႈၼိုင်ႈ။ ၵေႃႈၼႆ ပေႃးပဵၼ်ဢၼ်မႃးၼႆၵေႃႈ မၼ်းတိုၼ်းပဵၼ်ဢေႃႇတူဝ်ႇမႅတ်ႉတိၵ်ႉႁင်းမၼ်း။ ၵၢၼ်ပွႆႇဝၢင်းၸိူင်ႉၼႆ ပေႃးႁဝ်းယူႇလၢႆလႄႈ ၵၢၼ်ႁဝ်းႁဵတ်းၵၢၼ်တြႃးၼၼ်ႉ ဢၼ်မၼ်းၸၢင်ႈမႃးယႃႉမႃးၵဝ်းႁဝ်း ဢမ်ႇၸၢင်ႈႁဵတ်းႁႂ်ႈႁဝ်းၶိုပ်ႈၼႃႈၵႂႃႇတၢင်းၼႃႈၼၼ်ႉ မၼ်းပဵၼ်ႁိုဝ်ဝႆႉ။ ႁဝ်းယႃႇပေဢဝ်လွင်ႈတၢင်းလင် ပေႃးယဝ်ႉ လွင်ႈတၢင်းၼွၵ်ႈၼၼ်ႉ မႃးၼိပ်ႉၸၢၵ်ႈ မႃးယႃႉမႃးၵဝ်းႁဝ်း ယႃႇပေမႆႈၸႂ်လွင်ႈတႂ်ႈလွင်ႈၼိူဝ် ပွႆႇၽႃႈဝၢင်းဝႆႉၵမ်းၼိုင်ႈၵွၼ်ႇ။ ယႃႇပေဝူၼ်ႉမီးလုၵ်ႈမီးလၢင်း ယႃႇပေဝူၼ်ႉမီးပေႃႈမီးမႄႈ ယႃႇပေဝူၼ်ႉမီးႁေႃမီးႁိူၼ်း ယႃႇပေဝူၼ်ႉမီးဢူဝ်းၸႃႇၶူဝ်းၶွင်ငိုၼ်းၶမ်းယၢင်ႇၵဝ်ႇ မီးသင်ၼၼ်ႉၼႃႇ။ ႁဝ်းလူဝ်ႇပွႆႇၽႃႈဝၢင်းလႆႈ။ ပေႃးပွႆႇၽႃႈဝၢင်းလႆႈၼႆ ၵၢၼ်တြႃးၼႆႉ မၼ်းတေဝႆး။ မၢင်ပွၵ်ႈ ပေႃးႁဝ်းဢမ်ႇပွႆႇၽႃႈဝၢင်းလႆႈၼႆ ပေႃးမႃးၼင်ႈၼႆ ၵမ်းမႆႈၸႂ်ၵေႃႈၼႆ ၵမ်းမႆႈၸႂ်ၵေႃႈၼႃႇ ၵမ်းပေႃးႁဵတ်းတႄႉ လုၵ်ႈႁဝ်းတိုၵ်ႉ ဢမ်ႇပႆႇပေႉတူဝ်တိူဝ်ႉလူး၊ ႁိူၼ်းႁဝ်းၵေႃႈ ယင်းဢမ်ႇပႆႇၽွၼ်ႇသဵင်ႈတိူဝ်ႉလူး၊ ၵၢၼ်ႁဝ်းၵေႃႈ ဢမ်ႇပႆႇဢသိၼ်ႇပေႇတိူဝ်ႉ၊ ဢၼ်လႂ်ၵေႃႈ ဢမ်ႇပႆႇယဝ်ႉ ထႅင်ႈဢိတ်းၼိုင်ႈၵွၼ်ႇၵႃႈၼႆ။ ဢၼ်ၼႆႉမၼ်း မိူဝ်ႈတူဝ်ၸဝ်ႈႁဝ်းထူပ်းၼႆႉၵေႃႈ ၽႃႇရၼႆႉၵေႃႈ မီးၼမ်ၼမ်ၶႃႈ။ ႁိူၼ်းဢၼ်ၽွၼ်ႇဝႆႉၵေႃႈ တိုၵ်ႉမီး၊ လုၵ်ႈလၢင်းၵေႃႈ ယင်းတိုၵ်ႉဢွၼ်ႇတိုၵ်ႉလဵၵ်ႉယူႇ၊ ပေႃႈၵေႃႈ ယင်းတိုၵ်ႉပဵၼ်ယူႇတီႈႁိူၼ်း။ မၼ်းလၢႆၸိူဝ်ႉလၢႆလွင်ႈဢႃႈ။ ဢၼ်ပုၼ်ႈၽွၼ်း တႃႇတေဢဝ်ၶဝ်ႈၽၵ်းမႃးသူင်ႇၵေႃႈ သမ်ႉမီးၼႆ။ ၸွင်ႇဝႃႈ ၵၢၼ်ၼႆႉ ပေႃးတေမႃးဝႃႈၼႆ ၵၢၼ်ၼႆႉ မၼ်းၼမ်ၼႃႇ။ ဢၼ်မဵဝ်းႁူႉၼႃႇ ပေႃးႁဝ်းယူႇၼႂ်းမိူင်းထႆးၼႆႉ ၵၢၼ်ဢၼ်ႁဝ်းတေၽွၼ်ႇႁိူၼ်းၼႆႉ ဢမ်ႇငၢႆႈငၢႆႈလူး။ ၽွၼ်ႇၼႆႉ မၼ်းသမ်ႉၽွၼ်ႇ ထုၵ်ႇထုၵ်ႇလူၼ်ႉလိူၼ်ၼႆႉ ပဵၼ်သီႇႁႃႈမိုၼ်ႇၼႃႇ တႃႇတေၽွၼ်ႇႁိူၼ်းၼႆႉၵေႃႈ ပေႃးဢဝ်လွင်ႈၼၼ်ႉတႄႉ ၶႅၼ်းယၢပ်ႇဢႃႈ။ ၵေႃႈတႅပ်းတတ်းဝႃႈ ႁိူၼ်းလင်ၼၼ်ႉၵေႃႈ သင်ဝႃႈဢမ်ႇမီးၵေႃႈ ႁႂ်ႈပိူၼ်ႈယိုတ်းပႅတ်ႈလႄႈၵေႃႈယဝ်ႉ။ ဢၼ်လူင်းတႄႉ ႁဝ်းလႆႈလူင်းၵႂႃႇလၢၼ်ႉပၢႆ။ မိူဝ်ႈၶၢဝ်းယၢမ်းၼၼ်ႉ လႆႈလူင်းၵႂႃႇယူႇ 1,500,000 ယဝ်ႉ ၵိုတ်းထႅင်ႈ 4,500,000 ၼႆႉ ႁဝ်းသမ်ႉၶွၼ်ႇမႃးယူႇႁိမ်းပီယဝ်ႉဢႃႈ။ ဝႃႈမိူဝ်ႈတၢႆၵႂႃႇၼႆႉ ၽႂ်တေႁဵတ်းႁိုဝ် ႁိူၼ်းၼႆႉ ပိူၼ်ႈတေဢဝ်လၢႆလၢႆၵူၺ်းၼၼ်ႉ။ ၵေႃႈတိူင်းမၼ်း ႁဝ်းၵိူတ်ႇၵေႃႈ ဢမ်ႇၸႂ်ႈပႃးမႃးၼေႃႈ၊ ႁဝ်းဢမ်ႇမီးၽွၼ်းၵေႃႈ ပိူၼ်ႈတေယိုတ်းၵႂႃႇ ၵေႃႈတိူင်းမၼ်း ဝႆႉၸႂ်ၸိူင်ႉၼႆ။ ပေႃႈၵေႃႈ ယင်းတိုၵ်ႉပဵၼ်ယူႇလူး တေႁဵတ်းၸိူင်ႉႁိုဝ်လႃႇ ၽႂ်တေတူၺ်းလႃႇ။ ႁဝ်းဢမ်ႇမီးၵေႃႈ ပိူၼ်ႈပဵၼ်လႆႈယူႇၵႃႈ။ တီႈတေႁဵတ်းၵၢၼ်တၢင်းလီလူး တၢႆၵေႃႈတိူင်းမၼ်းၼႃႇ၊ မၼ်းဢမ်ႇၸႂ်ႈပဵၼ်ၵၢၼ်တၢင်းမိူၵ်ႈၼႆႉ၊ မၼ်းပဵၼ်ၵၢၼ်တႃႇတေႁဵတ်းတၢင်းလီ။ တၢႆၵေႃႈ မၼ်းဢမ်ႇၸႂ်ႈပဵၼ်ပၢပ်ႇလူး၊ မၼ်းဢမ်ႇၸႂ်ႈပဵၼ်ဢၵုသူဝ်ႇလူး၊ တၢႆၵေႃႈတိူင်းမၼ်းၼႃႇ။ ၸွင်ႇဝႃႈ မၼ်းမီးလၢႆၸိူဝ်ႉလၢႆလွင်ႈၼႃႇ တီႈမၼ်းမေႃမႃးယႃႉမႃးၵဝ်းႁဝ်းၼႆႉ ႁဵတ်းႁႂ်ႈႁဝ်းၶတ်းၸႂ်သိုပ်ႇၵႂႃႇတၢင်းၼႃႈၼၼ်ႉ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်တွၼ်ႈသွၼ် တႃႇႁဝ်းႁႃးယေႃးၵီႇ တႃႇတေမႃးၵျၢင်ႉတိုဝ်းၵမ်တြႃး တီႈဢၼ်ႁဝ်းၼႂ်းၶၢဝ်းတၢင်း တီႈဢၼ်ႁဝ်းဢွၼ်ၵၼ်ႁဵတ်းမႃး 2 ဝၼ်းမိူဝ်ႈၼႆႉယဝ်ႉၼႆႉ။ ဢၼ်ၼႆႉၼႆႉ လႆႈဝႃႈမၼ်းပဵၼ်ဢၼ်လမ်ႇလွင်ႈတႄႉတႄႉ ပိူၼ်ႈႁွင်ႉဝႃႈ ဢတ်ႉတၼွၵ်ႈ ဝႃႈၼၼ်။ ဢၼ်ၼၼ်ႉၼႃႇ ၵႃႈၼႆႉ ပေႃးၼင်ႈႁိုင်မႃးၼႆႉ ပေႃးမၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈ ဝိၼ်တၢင်းသၢႆႉၵေႃႈၸဵပ်း ဝိၼ်တၢင်းဢွၵ်ႇၵေႃႈၸဵပ်း ဝိၼ်တၢင်းႁွင်ႇၵေႃႈၸဵပ်း ဝိၼ်တၢင်းၸၢၼ်းၵေႃႈၸဵပ်းၼၼ်ႉ လီယဝ်ႉ ဢၼ်ၼၼ်ႉ ယႃႇပေၵူဝ်မၼ်း။ ဢၼ်ႁဝ်းမႃးႁႃၼႆႉၵေႃႈ ပိူဝ်ႈၶႂ်ႈႁႃၼၼ်ႉၼႃႇ။ ပေႃးပဵၼ်ၼၼ်မႃးၵွၼ်ႇၼႃႇ မၼ်းၸင်ႇတေပေႉလႆႈဢတ်ႉတတၢင်းၼွၵ်ႈ။ ပေႃးဢမ်ႇပဵၼ်ၼၼ်ၼႆ ဢတ်ႉတတၢင်းၼွၵ်ႈၼၼ်ႉ မၼ်းၵဝ်းႁဝ်းတိၵ်းတိၵ်းဢႃႈ။ ၵမ်းဝူၼ်ႉလွင်ႈပိူၼ်ႈၼႆ ၵမ်းဝူၼ်ႉလွင်ႈၶဝ် ၵမ်းမႃးဝူၼ်ႉလွင်ႈႁဝ်းဢႃႈ။ ဢၼ်ပိူၼ်ႈလႄႈ ဢၼ်ၶဝ်လႄႈ ဢၼ်ႁဝ်း တိုၵ်ႉပဵၼ်ဢတ်ႉတတၢင်းၼွၵ်ႈ။ ဢၼ်ႁဝ်းဝူၼ်ႉယူႇမိူဝ်ႈလဵဝ်ၼႆႉ မၼ်းပဵၼ်လွင်ႈပိူၼ်ႈ။ ဢၼ်ႁဝ်းမႆႈၸႂ်ယူႇမိူဝ်ႈလဵဝ်ၼႆႉ မၼ်းပဵၼ်လွင်ႈၶဝ်။ ဢၼ်ႁဝ်းမႆႈၸႂ်ယူႇမိူဝ်ႈလဵဝ်ၼႆႉ မၼ်းပဵၼ်လွင်ႈႁဝ်း။ ၼႆႉ မီးပိူၼ်ႈ မီးႁဝ်း မီးၶဝ် တိၵ်းတိၵ်း။ ၵႃႈၼႆႉ ပေႃးမၼ်းႁၼ်ၵဝ်မႃးယဝ်ႉၼႆၵေႃႈ လီယဝ်ႉ တီႈတႄႉမၼ်းတႄႉ မၼ်းလူဝ်ႇႁၼ်ၵဝ်ၵူၺ်းၼႃႇ။ ဢၼ်ႁဝ်းႁဵတ်းၵၢၼ်တြႃးၼႆႉ ပေႃးယင်းတိုၵ်ႉႁၼ်ပိူၼ်ႈၼႆ မၼ်းပႆႇႁၼ်ၵဝ်တိူဝ်ႉ။ ပေႃးမၼ်းႁၼ်ၵဝ်ၵေႃႈ လူဝ်ႇႁတ်းၵူၺ်းၼႃႇ ၵႃႈၼႆႉ လူဝ်ႇဢဝ်ၵဝ်ဢွၵ်ႇႁႂ်ႈလႆႈၼႆႉ ပိူင်လူင်မၼ်း ပေႃးပေႉၵဝ်လႄႈၵေႃႈ ၶႅမ်ႉဢဝ်ၼႃႇ ႁႃတီႈဝႃႈမၼ်းၼႆႉ။ ၵူၺ်းၵႃႈ ၵႃႈၸူဝ်ႈမၼ်းတေထိုင်ဢၼ်ၼၼ်ႉၼႆၵေႃႈ မၼ်းတေလႆႈလၢင်ႉ လႆႈပွတ်ႈ လႆႈသုၵ်ႈ လႆႈသီ တီႈဢၼ်ႁဝ်းလႆႈႁဵတ်းသင်ဝႆႉ လၢႆၸိူဝ်ႉလၢႆလွင်ႈ။ မၢင်ပွၵ်ႈၵေႃႈ မၼ်းတေလႆႈလၢင်ႉႁိုင် ၸႂ်ႉၶၢဝ်းယၢမ်းၼိုင်ႈ။ ၸင်ႇဝႃႈ ဢၼ်ဝေႇတၼႃႇလူႉၼႆႉ မၼ်းပဵၼ်ၶိူင်ႈလၢင်ႉ ပွတ်ႈသုၵ်ႈသီတူဝ် ႁႂ်ႈမၼ်းၸိုၼ်ႈပွတ်ႇၶၢဝ်သႂ်ၼႆႉ။ မၢင်ပွၵ်ႈမၼ်းလၢင်ႉ မၼ်းမူတ်းဢႃႈ မၼ်းၵိုတ်းထႅင်ႈဢိတ်းၼိုင်ႈၼႆႉ ၵိုတ်းထႅင်ႈဢီႈၼိုင်ႈၼႆႉ မၢင်ပွၵ်ႈၵိုတ်းမွၵ်ႈသဵၼ်ႈၶူၼ်ႁူဝ် မၢင်ပွၵ်ႈၵိုတ်းမွၵ်ႈၼိဝ်ႉမိုဝ်း မၢင်ပွၵ်ႈၵိုတ်းထႅင်ႈဢိတ်းၼိုင်ႈၵူၺ်း ဢၼ်ၼၼ်ႉပွင်ႇဝႃႈ မၼ်းမူတ်း မၼ်းလူႉဢိတ်းလူႉဢွတ်းၼၼ်ႉၼႃႇ။ ပေႃးမၼ်းလူႉယႂ်ႇၵမ်းလဵဝ်ၼႆႉ မၼ်းမီးၵမ်းလဵဝ် တေႃႇၼင်ႇသဵၼ်ႈၶူၼ်ႁူဝ်ၼိုင်ႈၵေႃႈ မီးဢႃႈ တီႈမၼ်းၶၢင်ႉၶမ်ၼႃႇ မၼ်းဝဝ်တူဝ်ဝဝ်ၸႂ်ၵႂႃႇသဵင်ႈသဵင်ႈဢႃႈ။ တူဝ်ၵေႃႈဝဝ် ၸႂ်ၵေႃႈဝဝ် ၵူၺ်းၵႃႈ ၸႂ်မၼ်းပိူင်ႈၼႃႇ မၼ်းလႅၵ်ႈလၢႆႈတီႈၼၼ်ႈၵူၺ်း ၸႂ်မၼ်းပိူင်ႈ ပေႃးဝေႇတၼႃႇလူႉၼႆႉ ၵူၺ်းၵႃႈ ၸႂ်သတ်ႉထႃႇၼႆႉ မၼ်းၵိူတ်ႇ တေလႆႈဝႃႈ သတ်ႉထႃႇတႄႉတႄႉၵေႃႈ ဢမ်ႇပႆႇဝႃႈတူၺ်းၼႃႇၵေႃႈ မၼ်းပႆႇယၢမ်ႈႁူႉယၢမ်ႈႁၼ် ပႆႇထူပ်းပႆႇ ပႆႇယၢမ်ႈၺႃးၵေႃႈ မၼ်းထူပ်းၺႃးမႃးၵေႃႈ မၼ်းၵေႃႈႁဵတ်းႁႂ်ႈႁဝ်းၵိူတ်ႇသတ်ႉထႃႇၼၼ်ႉ။ ပေႃးမိူဝ်ႈလႂ် ဢတ်ႉတ တိတ်ႉထိ ဝိၸိၵိတ်ႉသႃႇ မၼ်းပႆႇတူၵ်းတိူဝ်ႉလႄႈ မၼ်းဢမ်ႇၸႂ်ႈဝႃႈပဵၼ်သတ်ႉထႃႇဝိသုတ်ႉထိတိူဝ်ႉ၊ မၼ်းဢမ်ႇပႆႇပဵၼ်သီႇလဝိသုတ်ႉထိတိူဝ်ႉ။ ပေႃးမိူဝ်ႈလႂ် ဢတ်ႉတ တိတ်ႉထိ ဝိၸိၵိတ်ႉသႃႇ မၼ်းတူၵ်းၵႂႃႇယဝ်ႉၵွၼ်ႇ မၼ်းၸင်ႇလႆႈပဵၼ်သတ်ႉထႃႇဝိသုတ်ႉထိ၊ မၼ်းၸင်ႇလႆႈပဵၼ်သီႇလဝိသုတ်ႉထိလႆႈ။ ပေႃးမၼ်းပဵၼ်ဝိသုတ်ႉထိလႄႈ မၼ်းလူဝ်ႇၵႂႃႇၶေႃတီႈယွၼ်းတီႈလႂ်ဢႃႈ၊ မၼ်းတိုၼ်းပဵၼ်ဢေႃႇတူဝ်ႇမႅတ်ႉတိၵ်ႉ ပဵၼ်ဢတ်ႉတၼူဝ်းမတ်ႉၶွင်မၼ်း။ မၼ်းယူႇၸိူင်ႉႁိုဝ် သဝ်းၸိူင်ႉႁိုဝ် ထူပ်းၺႃးလေႃးၵထမ်ႇၸိူင်ႉႁိုဝ်ၵေႃႈ မၼ်းဢမ်ႇတုမ်ႉတိူဝ်ႉ၊ မၼ်းယူႇလႆႈ။ ပိူၼ်ႈတုၵ်ႉၵေႃႈ မၼ်းဢမ်ႇတုၵ်ႉၸွမ်း၊ လႆႈတူဝ်ထူပ်းသေတႃႉၼႆၵေႃႈ မၼ်းဢမ်ႇၵႂႃႇတုၵ်ႉၶၸွမ်း၊ မၼ်းဢမ်ႇၵႂႃႇၶီၵႂႃႇမွင်ၸွမ်း၊ ၵွပ်ႈပိူဝ်ႈမၼ်းဢဝ်ဢတ်ႉတတိတ်ႉထိဢွၵ်ႇပႅတ်ႈယဝ်ႉၼႃႇ၊ ဢမ်ႇမီးယဝ်ႉၼႃႇ ၵဝ်ၼႆႉ။ ဢၼ်မၼ်းၶီၸႂ်မွင်ၸႂ် ၵွပ်ႈပိူဝ်ႈၵူဝ်ၵဝ်တုၵ်ႉၶ၊ မၼ်းဢမ်ႇမိူၼ်ၸႂ်ၵဝ်၊ ၵဝ်ယၢပ်ႇၽိုတ်ႇၼႃႇ၊ ၵဝ်လိူဝ်ဢူၵ်းလိူဝ်ၸႂ်ၼႃႇ၊ ၵွပ်ႈပိူဝ်ႈယင်းတိုၵ်ႉမီးဢတ်ႉတယူႇလႄႈ မၼ်းၵေႃႈပဵၼ်ဢၼ်ၵဝ်ႇသဝ်ႈဝဝ်းမွင် ပဵၼ်ဢၼ်ၶႂ်ႈႁွင်ႉၶႂ်ႈႁႆႈၼၼ်ႉ။ ပေႃးမၼ်းတူၵ်းၵႂႃႇယဝ်ႉၼႆ မၼ်းဢမ်ႇမီးယဝ်ႉၼႃႇ ဢတ်ႉတတိတ်ႉထိလူၺ်ႈၼႆႉ။ ဢၼ်ၼႆႉၵေႃႈ ပေႃးႁဝ်းၶတ်းၸႂ်ၼႆၵေႃႈ မၼ်းတေထူပ်းၺႃးၼင်ႇၵဝ်ႇ၊ မၼ်းဢမ်ႇၸႂ်ႈဝႃႈ တေလႆႈၸႂ်ႉၶၢဝ်းယၢမ်း။ ဢၼ်ၼႆႉႁဝ်းဝႃႈၼႆ လွၵ်းလၢႆးမၼ်း တီႈတူဝ်ၸဝ်ႈၵဝ်ႇလႆႈထူပ်းမႃးၼႆႉ ၵေႃႈသမ်ႉၶိုၼ်းမႃးသိုပ်ႇပၼ်ႁႅင်းတူဝ်ႁႅင်းၸႂ် ၵွပ်ႈပိူဝ်ႈႁဝ်းပဵၼ်ၵူၼ်းႁိူၼ်းၼႆႉ ၽႃႇရၼႃႈတီႈမၼ်းၼမ်၊ ၵၢၼ်ႁဵတ်းၵၢၼ်ႁႃမၼ်းၼမ်၊ ၵၢၼ်မႆႈၸႂ်ၵေႃႈၼမ်။ ၵွပ်ႈပိူဝ်ႈႁဝ်းမီးႁေႃမီးႁိူၼ်း၊ ၵွပ်ႈပိူဝ်ႈႁဝ်းမီးလုၵ်ႈမီးလၢင်း၊ ၵွပ်ႈပိူဝ်ႈႁဝ်းမီးဢုတ်ႉၸႃႇ ၶူဝ်းၶွင်ငိုၼ်းၶမ်း၊ ႁဝ်းလူဝ်ႇၵိုတ်းၽိူဝ်ႇႁဵတ်းၽိူဝ်ႇၶဝ်ႈၽိူဝ်ႇၼၼ်ႉၽိူဝ်ႇၼႆႉ။ တႄႇဝႃႈ ၵၢၼ်ပဵၼ်ၵူၼ်းႁိူၼ်းၼႆႉ ၼႃႈတီႈပုၼ်ႈၽွၼ်းတၢင်းမႆႈၸႂ်ၵေႃႈၼမ်ယူႇလၢႆလႄႈ။ ပေႃးပဵၼ်မုၼ်ၸဝ်ႈၼႆႉ မၼ်းပေႃးမီးတၢင်းမႆႈၵႃႈႁိုဝ်ဢႃႈ။ တီႈတႄႉမၼ်းတႄႉ ပေႃးပွင်ႇၸႂ်တႄႉ ဢၼ်ႁဝ်းပဵၼ်ၸဝ်ႈသင်ႇၶႃႇရႁၢၼ်းၼႆႉ လႆႈဝႃႈ မၼ်းဢမ်ႇမီးပီႈ မၼ်းဢမ်ႇမီးတၢင်းမႆႈသင်ၼေႃႈ။ တီႈဝႃႈလဵင်ႉလုၵ်ႈလဵင်ႉမေးၵေႃႈ ဢမ်ႇမီးလုၵ်ႈမီးမေးၼႆႉ တီႈဝႃႈႁိုဝ်တင်း တေၵႂႃႇလဵင်ႉသင် တေႁဵတ်းတၢင်းၵႃႉတၢင်းၶၢႆၵေႃႈ ဢမ်ႇမီးလူး။ ၵူၼ်းႁေႃၵူၼ်းႁိူၼ်းၼႆႉ ၸႂ်ႈယူႇ ပိူၼ်ႈလူဝ်ႇႁဵတ်းတၢင်းၵႃႉတၢင်းၶၢႆ ပိူၼ်ႈလူဝ်ႇမႆႈၸႂ်လွင်ႈတၢင်းၵႃႉတၢင်းၶၢႆပိူၼ်ႈ လူဝ်ႇမႆႈၸႂ် တႃႇတေႁႃလဵင်ႉသူပ်းလဵင်ႉတွင်ႉ တႃႇတေႁၢမ်ႈႁဵၼ်း တႃႇတေႁဵၼ်းဢဝ်ပိင်ႇၺႃႇတၢင်းႁူႉ။ ၸိူင်ႉၼႆၵေႃႈ ဢၼ်ႁဝ်းမီးလုၵ်ႈမီးလၢၼ် မီးပေႃႈမီးမႄႈ ၸိူင်ႉၼႆၵေႃႈ ႁဝ်းလူဝ်ႇလႆႈဢဝ်ပုၼ်ႈၽွၼ်း တႃႇတေလဵင်ႉလူလုမ်းလႃးတႄႉ ၸႂ်ႈယူႇ ပေႃးပဵၼ်ၵူၼ်းႁိူၼ်း။ ၵူၺ်းၵႃႈ ပေႃးပဵၼ်မုၼ်ၸဝ်ႈသင်ႇၶႃႇရႁၢၼ်းတႄႉ တီႈတႄႉ မၼ်းဢမ်ႇမီးတၢင်းမႆႈသင်၊ ႁဝ်းလူဝ်ႇၵတ်းၵတ်းယဵၼ်ယဵၼ်ၼႆႉ ႁဵတ်းၵၢၼ်တြႃးမႃးတိၵ်းတိၵ်းၼႆႉ ႁဝ်းတေၵႂႃႇမႆႈၸႂ် ႁဝ်းတေၵႂႃႇဝူၺ်ႇၽၢၼ်ႇသင် ႁဝ်းတေၵႂႃႇမုင်ႈမွင်းသင်တၢင်းၼႃႈ။ ဢၼ်ႁဝ်းယၢမ်ႈပဵၼ် ယၢမ်ႈတႄႇၼႃႈႁေႃတေႃႇႁိူၼ်းၵေႃႈ ႁဝ်းၵေႃႈႁဵတ်းမႃးပေႃးၸဵဝ်းလူး၊ ႁဝ်းသမ်ႉတေၶိုၼ်းပွၵ်ႈၵႂႃႇၶိုၼ်းၵေႃႈ ဢမ်ႇၸႂ်ႈမဵဝ်းမၼ်းယဝ်ႉ။ ႁဝ်းထဝ်ႈမႃးယဝ်ႉၼႆ ႁဝ်းသမ်ႉတေၶိုၼ်းပွၵ်ႈၵႂႃႇ ၶိုၼ်းတႄႇ ၶိုၼ်းသၢင်ႈ ၶိုၼ်းၵေႃႇ ဢမ်ႇသၢင်ႈထုၵ်ႇၼင်ႇၵဝ်ႇ။ ႁဝ်းမႃးဝူၼ်ႉထတ်းသၢင်တူၺ်း ဢၼ်ပိူၼ်ႈပဵၼ်ၵူၼ်းႁေႃၵူၼ်းႁိူၼ်း ပိူၼ်ႈယင်းၶတ်းၸႂ်ၶႂ်ႈႁဵတ်းတြႃးၼၼ်ႉၼႃႇ။ ဢၼ်ႁဝ်းပဵၼ်မုၼ်ၸဝ်ႈ ႁဝ်းသမ်ႉတေသေလၢႆၵူၼ်းႁိူၼ်းၵေႃႈ ဢမ်ႇသၢင်ႈထုၵ်ႇၼင်ႇၵဝ်ႇ။ ဢၼ်ၼႆႉၵေႃႈ ႁဝ်းၵေႃႈသမ်ႉလီဢဝ်ၶဝ်ႈဢူၵ်းၶဝ်ႈၸႂ်။ ဢၼ်ပိူၼ်ႈၶႂ်ႈႁဵတ်းတြႃး ပိူၼ်ႈၶႂ်ႈမႃးႁဵတ်းလူမ်လူမ်ငၢႆႈငၢႆႈ ပိူၼ်ႈၵေႃႈယင်းၶႂ်ႈ။ ဢၼ်ၸဝ်ႈႁဝ်းၶဝ်မႃးႁဵတ်းမႄႈၶၢဝ်လႄႈသင် ႁဵတ်းၸဝ်ႈသၢင်ႇၸဝ်ႈၸၢင်းၼႆႉ ဢၼ်ပိူၼ်ႈၵူၼ်းၶႂ်ႈႁဵတ်းတြႃးၼႆႉ ပိူၼ်ႈၶႂ်ႈၼႃႇ။ လူဝ်ႇလႆႈမီးတၢင်းမႆႈၸႂ်သင်ႁဝ်းၼႃႇ။ ထိုင်ၶိင်ႇထိုင်ၶၢဝ်းထိုင်ယၢမ်းၵေႃႈ ၵၢၼ်ၽႂ်ၵၢၼ်မၼ်းၵေႃႈႁဵတ်းၵႂႃႇ။ ဢမ်ႇၸႂ်ႈဝႃႈ ႁဝ်းယူႇၼႂ်းသင်ႇၶႃႇရႁၢၼ်းၼႆႉ ပေႃးဢမ်ႇၵႂႃႇၵႃႉၵႂႃႇၶၢႆၼႆ ယူႇဢမ်ႇလႆႈ။ ဢမ်ႇၸႂ်ႈ။ ၵၢၼ်သင်ႇၶႃႇရႁၢၼ်းၼႆႉ လိူဝ်သေႁဵတ်းၵၢၼ်တြႃး ၵၢၼ်ပရိယတ်ႉ ၵၢၼ်ပတိပတ်ႉၵၼ်ၼႃႇ၊ ပရိယတ်ႉတိလႄႈ ပတိပတ်ႉတိၵၼ်ၼႃႇ၊ ၵၢၼ်ဢၼ်ၼႆႉၵၼ်ၼႃႇ လမ်ႇလွင်ႈလိူဝ်ပိူၼ်ႈ။ ၼႆႉ တေဝႃႈၵႂႃႇႁဵတ်းၵၢၼ်တၢင်းၵႃႉတၢင်းၶၢႆ တေၵႂႃႇႁဵတ်းၵၢၼ်မဵဝ်းၼၼ်ႉမဵဝ်းၼႆႉ တေလႆႈလဵင်ႉလုၵ်ႈလဵင်ႉမေးၵေႃႈ ဢမ်ႇမီးလူး ပေႃးတေဝႃႈတႄႉ။ ယူႇလၢႆလႄႈ ပေႃးမႃးဝူၼ်ႉထတ်းသၢင်တူၺ်းၸိူင်ႉၼႆ ဢေႃႈ ႁဝ်းပဵၼ်ၸဝ်ႈသင်ႇၶႃႇရႁၢၼ်းၼႆႉ ႁဝ်းမီးတိုဝ်ႉတၢင်းၶၢဝ်းယၢမ်း ဢၼ်သၢင်ႇထုၵ်ႇလိူဝ်ၵူၼ်းႁိူၼ်း။ ႁဝ်းၶႂ်ႈႁဵတ်းတြႃးၵေႃႈ လႆႈႁဵတ်းလီလီ၊ ၵၢၼ်ၵုသူဝ်ႇၵေႃႈ ႁဝ်းလႆႈႁဵတ်း။ သင်ဝႃႈ ႁဝ်းဢမ်ႇလႆႈႁဵတ်းၵၢၼ်တြႃးၼႆၵေႃႈ ၵၢၼ်ဢၼ်ႁဝ်းပတ်းပတ်းၽဵဝ်ႈၽဵဝ်ႈ တီႇတီႇထၢင်ထၢင် ဢၼ်ၼႆႉၵေႃႈ ပဵၼ်ၵၢၼ်ၵုသူဝ်ႇဢၼ်ၼိုင်ႈ။ ၵၢၼ်ဢၼ်တႃႇတေႁဵတ်းႁႂ်ႈႁဝ်း ပဵၼ်လွင်ႈတၢင်းလီတၢင်းမျၢတ်ႈဢၼ်ၼိုင်ႈ။ ယဝ်ႉၵေႃႈ ၵၢၼ်ဢၼ်ႁဝ်းၵႂႃႇ ၶဝ်ႈၵႂႃႇၼႂ်းဝဵင်း ႁဝ်းၵႂႃႇႁႃတုင်းသွမ်းၼႆႉၼႃႇ ႁဝ်းဝႃႈ တုင်းသွမ်းသုပ်းသွမ်းသင်ၼၼ်ႉ တူဝ်ႁဝ်းၵေႃႈလႆႈႁဵတ်း မိူၼ်ၼင်ႇႁဝ်းၵႂႃႇယွၼ်းၼၼ်ႉၼႃႇ ဢမ်ႇၸႂ်ႈၵႂႃႇတဵၵ်းတဵင်ပိူၼ်ႈ ပိူၼ်ႈလူႇၵေႃႈဢဝ် ဢမ်ႇလူႇၵေႃႈၶၢႆႉၼၼ်ႉၼႃႇ။ ႁဝ်းဢမ်ႇၵႂႃႇ ဢၼ်ၼႆႉၵေႃႈဢမ်ႇဢဝ်ဢႃႈ။ ၽၵ်းၼႆႉၵေႃႈဢမ်ႇဢဝ် ၵေႃႈလူဝ်ႇဢဝ်ငိုၼ်းၵေႃႈ ႁဝ်းဢမ်ႇဝႃႈ ဢဝ်ပိူၼ်ႈလူႇ ဢဝ်တၢမ်ၸေႇတၼႃႇပိူၼ်ႈဝႃႈၵၼ်ၼႃႇ။ ၵေႃႈၼႆ ပေႃးႁဝ်းလႆႈမႃးယဝ်ႉၼႆ ႁဝ်းၵေႃႈလႆႈမႃးသုင်းမႃးၵိၼ် လိူဝ်သေၼၼ်ႉမႃး ၵူၼ်းဢၼ်ႁဵတ်းဝေႇယႃႇဝိၸ ၵူၼ်းဢၼ်ႁဵတ်းၵၢၼ်တြႃးၵေႃႈႁဵတ်းၵႂႃႇ လႆႈဝႃႈၵုသူဝ်ႇၼႆႉ မၼ်းလႆႈလၢႆတေႃႇ ၽိုၵ်းတူဝ်ၽိုၵ်းၸႂ်ႁဝ်းၸွမ်း။ လိူဝ်သေၼၼ်ႉၼႆႉ ႁဝ်းသမ်ႉလႆႈမႃးႁဵတ်းၵၢၼ်တြႃးၸွမ်းၼႆႉ လႆႈဝႃႈ တူဝ်ဢၼ်ႁဝ်းယူႇၼႂ်းသင်ႇၶႃႇရႁၢၼ်းၼႆႉ လႆႈဝႃႈ ႁဝ်းလႆႈဝၢၼ်ႇၸိူဝ်ႉဝၢၼ်ႇၽၼ်းဝႆႉၼမ် လႆႈဝႃႈႁဝ်းႁဵတ်းၵၢၼ်တၢင်းလီဝႆႉၼမ်။ တႄႉယူႇလၢႆ ဢၼ်ႁဝ်းယူႇယဝ်ႉၼႆၵေႃႈ ႁဝ်းယႃႇပေထၢင်ႇယႂ်ႇ။ ဢၼ်ၸဝ်ႈႁဝ်းၶဝ် ယင်းပႆႇတိုၵ်ႉမီးၼႃႈႁေႃတေႃႇႁိူၼ်းတူဝ် ယႃႇပေထၢင်ႇယႂ်ႇဢႃႈ။ ၵၢၼ်ၵူၼ်းႁိူၼ်းၼႆႉ မၼ်းတုၵ်ႉၶ မၼ်းယဝ်ႉသုတ်းသဵင်ႈပွၵ်ႈ ဢၼ်ပႆႇလႆႈတႄႇၼႃႈႁိူၼ်းတူဝ်ၼၼ်ႉ။ ၵူၺ်းၵႃႈ ၵမ်ႈၼမ်ၼႆႉ တီႈၼႆႈၼႆႉ ပဵၼ်ဢၼ်ၵူၼ်းလႆႈတႄႇၼႃႈႁိူၼ်းသဵင်ႈသဵင်ႈဢႃႈ။ ဢၼ်ယၢမ်ႈတႄႇၼႃႈႁိူၼ်းၼႆႉ တေမီးၵေႃႉလဵဝ်ၵူၺ်း မီးၸဝ်ႈလဵဝ်ၵူၺ်းၼႃႇ။ လိူဝ်သေၼႆႉတႄႉ ယၢမ်ႈဝႃႈတႄႇၼႃႈႁိူၼ်းၵၼ်မူတ်းဢႃႈၼႆႉ။ ဢူၺ်း ယင်းတေသေလၢႆ ၼႂ်းဝၢၼ်ႈၼႂ်းၶူင်ႇၼႆႉတႄႉၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ဢႃႈ။ ပေႃးႁဝ်းမႃးဝူၼ်ႉတူၺ်းပိူၼ်ႈ ပိူၼ်ႈပဵၼ်ၵူၼ်းႁိူၼ်းၼႆႉ ပိူၼ်ႈယင်းၶႂ်ႈႁဵတ်းၵၢၼ်တြႃးၼႃႇ ပိူၼ်ႈသေလၢႆႁဝ်းၼၼ်ႉၼႃႇ။ ႁဝ်းသမ်ႉၶိုၼ်းၵႂႃႇသေလၢႆပိူၼ်ႈၼႆၵေႃႈ ၵၢၼ်ႁေႃၵၢၼ်ႁိူၼ်းၼႆၵေႃႈ ႁဝ်းၵေႃႈထူပ်းၺႃးၵၼ်မႃးၼမ်။ ယၢမ်ႈမီးလုၵ်ႈမီးမေးမႃး မိူၼ်ၵၼ်ၵူႈၸဝ်ႈၵူႈပႃးၼၼ်ႉလႄႈ မီးၸဝ်ႈပႃးၼိုင်ႈၵေႃႈ ယင်းပႆႇယၢမ်ႈမီးတိူဝ်ႉ တိုၵ်ႉပဵၼ်ဝၢဝ်ႇ။ မၼ်းၸဝ်ႈတႄႉၵေႃႈ တေလႆႈၵိူတ်ႇသင်ဝႆႉ ဢၼ်ၼႆႉၵေႃႈ ႁူႉဢၼ်ပွင်ႇ ဢၼ်ၼၼ်ႉပဵၼ်ၵူၼ်းႁေႃၵူၼ်းႁိူၼ်းၼႆႉ မၼ်းငၢႆႈငၢႆႈၼၼ်ႉၵေႃႈ ႁဝ်းဝႃႈ ၵေႃႉလႂ်ၵေႃႉၼၼ်ႉၵေႃႈ ၽၢၼ်ႇၼႃႈႁေႃတေႃႇႁိူၼ်း မီးလုၵ်ႈမီးမေးမႃးၵၼ်ၵူႈၵေႃႉ။ ဢၼ်ၼႆႉၵေႃႈ ႁႂ်ႈႁဝ်းဝူၼ်ႉထတ်းသၢင်တူၺ်းလီ။ ဢၼ်ၼႆႉ မၼ်းပဵၼ်ဢၼ်ႁႄႉႁဝ်း ပေႃးယင်းတိုၵ်ႉတီႈထၢင်ႇယႂ်ႇသွင်ၶႃယူႇၼႆႉ ထၢင်ႇယႂ်ႇတႃႇတေႁဵတ်းတေသၢင်ႈယူႇၼႆႉ မၼ်းမီးမႃးယဝ်ႉၵေႃႈ သင်ႇၶႃႇရမၼ်းတေယၢဝ်း။ ဢၼ်ပိူၼ်ႈမႃးႁဵတ်းၵၢၼ်တြႃးၼႆႉ ၼင်ႇႁိုဝ်သင်ႇၶႃႇရမၼ်းတေဢမ်ႇယၢဝ်းၼႆႉ ပိူၼ်ႈမႃးၽိုၵ်းတႃႇတေတတ်းၼႃႇ။ ၵွပ်ႈပိူဝ်ႈယူႇႁိူၼ်းၼႆႉ တုၵ်ႉၶ မၢင်ပွၵ်ႈပျေႃႇတူဝ်တုၵ်ႉၸႂ် မၢင်ပွၵ်ႈ ဢူဝ်ႈ ၸႃႇၶူဝ်းၶွင်ငိုၼ်းၶမ်းတဵမ်ထူၼ်ႈ ၵူၺ်းၵႃႈ လုၵ်ႈလၢင်းသမ်ႉဢမ်ႇမီးလႄႈသင် လုၵ်ႈလၢင်းသမ်ႉဝႃႈယၢပ်ႇလိူဝ်ၵမ်းလႄႈသင် ၸိူဝ်းၼႆႉၵေႃႈ မီးတင်းၼမ်။ ဢၼ်ဝႃႈႁႂ်ႈမၼ်းတဵမ်တဵမ်ထူၼ်ႈထူၼ်ႈၼႆႉ မၼ်းဢမ်ႇမီး။ ပေႃးမၼ်းလီၵူႈၸိူဝ်ႉၵူႈမဵဝ်းၼႆႉ ၵူၼ်းၼႆႉ တေဢမ်ႇၶႂ်ႈႁဵတ်းဢဝ်ဢႃႈ ၵၢၼ်တြႃးၼႆႉ။ လုၵ်ႈၵေႃႈလီ ၽူဝ်ၵေႃႈလီ မေးၵေႃႈလီ ၵၢၼ်ၵေႃႈလီ ၸၢင်ႈမႃးယေးၵေႃႈလီၼႆႉ ၽႂ်ၵေႃႈဢမ်ႇၶႂ်ႈႁဵတ်းယဝ်ႉဝႃႈ ၵၢၼ်တြႃးၼႆႉ။ မၼ်းၵုမ်ႇၵႂႃႇပျေႃႇ မူၼ်ႈၸွမ်းလုၵ်ႈ မူၼ်ႈၸွမ်းမေး မူၼ်ႈၸွမ်းၽူဝ် မူၼ်ႈၸွမ်းဢုတ်ႉၸႃႇ ၶဝ်ႈၶွင်ငိုၼ်းၶမ်းဢဝ်။ ၵၢၼ်လီ ၵၢၼ်ထွတ်ႈ ၵၢၼ်မျၢတ်ႈၼႆႉ မၼ်းၶုၵ်းၸႂ်လႆႈဢဝ်ဢႃႈ။ ၵွပ်ႈပိူဝ်ႈသင် မၼ်းယူႇတီႈလႂ်ၵေႃႈ မၼ်းပေႃးၸႂ်မၼ်းယဝ်ႉဢႃႈ။ မီးမေးလီ ၽူဝ်လီ မီးလုၵ်ႈလီ မီးပီႈၼွင်ႉၸိူဝ်ႉၶိူဝ်းလီ မီးဢုတ်ႉၸႃႇ ၶဝ်ႈၶွင်ငိုၼ်းၶမ်း တဵမ်ထူၼ်ႈယဝ်ႉတႄႉၵေႃႈ မၼ်းၶုၵ်းၸႂ်လႆႈႁဵတ်းဢႃႈ ၵၢၼ်တြႃး။ ၵမ်ႈၼမ်ၼႆႉ မၼ်းပဵၼ်မိူၼ်ၼၼ်ၼၼ်ႉၼႃႇ၊ မီးလုၵ်ႈၵေႃႈဢမ်ႇမိူၼ်ၸႂ်၊ မီးၽူဝ်ၵေႃႈဢမ်ႇမိူၼ်ၸႂ်၊ မီးမေးၵေႃႈဢမ်ႇမိူၼ်ၸႂ်၊ မီးႁေႃမီးႁိူၼ်း မီးဢုတ်ႉၸႃႇ ၶဝ်ႈၶွင်ငိုၼ်းၶမ်း မီးလွင်ႈတၢင်းၵႃႉတၢင်းၶၢႆၵေႃႈဢမ်ႇမိူၼ်ၸႂ်။ ၵွပ်ႈပိူဝ်ႈဢမ်ႇမိူၼ်ၸႂ်လႄႈ မၼ်းတေပဵၼ်တုၵ်ႉၶ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်လႄႈ မၼ်းပေႃးတေၵတ်းယဵၼ် ၸူဝ်ႈၵႅပ်ႉၸူဝ်ႈၶၢဝ်း၊ ၼင်ႇႁိုဝ်လႄႈ မၵ်ႉတြႃး ၽူဝ်ႇတြႃးၼၼ်ႉ မၼ်းပေႃးတေၵိူတ်ႇ၊ ၼင်ႇႁိုဝ်လႄႈ ပေႃးတေလႆႈပူၼ်ႉလွင်ႈတၢင်းတုၵ်ႉၶ ဢၼ်လႆႈမႃးၵိူတ်ႇထဝ်ႈပဵၼ်တၢႆၼႆႉ ၸင်ႇတေဢွၼ်ၵၼ်မႃးႁႃတြႃးၼၼ်ႉ။ ပေႃးတေဢဝ်လိုၵ်ႉလိုၵ်ႉမၼ်းဝႃႈၼႆ မၼ်းပဵၼ်ၸိူင်ႉၼၼ်။ ဢၼ်ၼႆႉ ပေႃးႁဝ်းႁူႉတူဝ်ႁူႉၸႂ်ၸဝ်ႈၵဝ်ႇၼႆၵေႃႈ ၵၢၼ်ဢၼ်ႁဝ်းတေသိုပ်ႇၵႂႃႇတၢင်းၼႃႈၼႆႉ မၼ်းပဵၼ်ဢၼ်ယၢပ်ႇသေဢိတ်း။ ဢၼ်မၼ်းယၢပ်ႇၼႆႉ ၵွပ်ႈပိူဝ်ႈမၼ်းယင်းထၢင်ႇ မၼ်းယင်းထၢင်ႇယႂ်ႇၼၼ်ႉ မၼ်းလႆႈယၢပ်ႇ ယင်းမီးၶႂၢမ်းဝင်ဝႆႉ ပိူၼ်ႈဝႃႈၼၼ်ၼႃႇ။ ယင်းထၢင်ႇ မိူဝ်ႈလဵဝ်ၵဝ်တိုၵ်ႉၼုမ်ႇ 40 50 ၵူၺ်း ၵႂႃႇတႄႇၼႃႈႁေႃတေႃႇႁိူၼ်းထႅင်ႈၵေႃႈ ဢမ်ႇပဵၼ်သင်ယဝ်ႉၼႆၼႃႇ။ ဢၼ်ၼၼ်ႉ မၼ်းတိုၵ်ႉထၢင်ႇယႂ်ႇၼႃႇ။ ၸွင်ႇဝႃႈ ယႃႇပေမီးလွင်ႈဢထၢင်ႇၸိူင်ႉၼႆၼႆႉ။ ပေႃးဝႃႈ ႁဝ်းႁဵတ်းၵၢၼ်တြႃးၵေႃႈ ပွႆႇၽႃႈဝၢင်းပႅတ်ႈသဵင်ႈသဵင်ႈ။ ႁဝ်းပဵၼ်မုၼ်ၸဝ်ႈၵေႃႈ ႁဝ်းလူဝ်ႇႁူႉၸၵ်း ႁဝ်းပဵၼ်မုၼ်ၸဝ်ႈ။ ႁဝ်းပဵၼ်မႄႈၶၢဝ်ၼႆၵေႃႈ ႁဝ်းလူဝ်ႇႁူႉၸၵ်း ႁဝ်းပဵၼ်မႄႈၶၢဝ်။ ႁဝ်းပဵၼ်ပေႃႈသိၼ်မႄႈသိၼ်ၼႆၵေႃႈ ႁဝ်းလူဝ်ႇႁူႉၸၵ်း ဢၼ်ႁဝ်းပဵၼ်ပေႃႈသိၼ်မႄႈသိၼ်။ ပိူင်လူင်မၼ်းတႄႉၼႆၵေႃႈ ႁဝ်းလူဝ်ႇထိင်းသိၼ်ႁဝ်းႁႂ်ႈလႆႈ။ ပေႃးႁဝ်းမီးသိၼ်ယဝ်ႉၵေႃႈ ႁဝ်းလူဝ်ႇလႆႈမေႃယူႇမေႃသဝ်း ဢမ်ႇၸႂ်ႈမိူၼ်ၵူၼ်းႁိူၼ်းယူဝ်းယူဝ်းယဝ်ႉ လႄႈသင်။ သိၼ်ၼႆႉၵေႃႈ ပိူဝ်ႈသင်ၼႆ မၼ်းတေႁဵတ်းႁႂ်ႈႁဝ်းတူဝ်သႂ်ၸႂ်သႂ်။ သမႃႇထိၼႆႉ မၼ်းတေႁဵတ်းႁႂ်ႈႁဝ်းတူဝ်ၼိမ်ၸႂ်ၼိမ်။ ဝိပသ်သၼႃႇၼႆႉ မၼ်းတေႁဵတ်းႁႂ်ႈၺၢၼ်ႇပိင်ႇၺႃႇႁဝ်းၵိူတ်ႇ။ သၢမ်တူဝ်ၼႆႉ မၼ်းတေလႆႈၵႂႃႇၸွမ်းၵၼ်ၸဵင်ႇၸဵင်ႇ။ မိူဝ်ႈႁဝ်းဢမ်ႇႁဵတ်းၵၢၼ်တြႃးၼၼ်ႉၼႆႉ ႁဝ်းသမ်ႉလူဝ်ႇဢဝ်သိၼ်ၼမ်းၼႃႈ။ ပေႃးႁဝ်းႁဵတ်းၵၢၼ်တြႃးၼၼ်ႉ ႁဝ်းသမ်ႉတေလႆႈဢဝ်ပိင်ႇၺႃႇၼမ်းၼႃႈ။ ပေႃးႁဝ်းတေႁဵတ်းသင် ၵွပ်ႈပိူဝ်ႈ ပေႃးႁဝ်းယူႇလွၵ်ႇယူႇလၢႆၼႆႉ မၢင်ပွၵ်ႈ သူပ်းႁဝ်းလႃႈလီႈလၢတ်ႈၵႂႃႇ၊ တႃႁဝ်းလႃႈလီႈတူၺ်းၵႂႃႇ၊ တူဝ်ႁဝ်းလႃႈလီႈႁဵတ်းၵႂႃႇၼႆႉ ႁဝ်းဢမ်ႇထိင်းသူပ်းထိင်းတူဝ်ထိင်းၸႂ်လႆႈ။ ပေႃးဢမ်ႇမီးသိၼ်မႃးႁႄႉၵမ်းလဵဝ်ၼႆၼႆႉ မၼ်းၶႂ်ႈဝႃႈၸိူင်ႉဝႃႈ ၶႂ်ႈတူၺ်းၸိူင်ႉတူၺ်း ၶႂ်ႈလၢတ်ႈၸိူင်ႉလၢတ်ႈ ၶႂ်ႈႁဵတ်းၸိူင်ႉၵေႃႈႁဵတ်းပႅတ်ႈ။ ၵွပ်ႈပိူဝ်ႈၼၼ် ပေႃးႁဝ်းဢမ်ႇႁဵတ်းၵၢၼ်တြႃးၼႆၼႆႉ ႁဝ်းလူဝ်ႇဢဝ်သိၼ်ဢွၼ်ႁူဝ်။ ပေႃးႁဝ်းႁဵတ်းၵၢၼ်တြႃးၼၼ်ႉၼႆႉ ႁဝ်းသမ်ႉလူဝ်ႇဢဝ်ပိင်ႇၺႃႇဢွၼ်ႁူဝ်၊ လွင်ႈတၢင်းႁၼ်မၢၼ်ႇမႅၼ်ႈ လွင်ႈတၢင်းဝူၼ်ႉမၢၼ်ႇမႅၼ်ႈၼႆႉဢွၼ်ႁူဝ်။ ႁွင်ႉဝႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ ယဝ်ႉၵေႃႈ သိၼ်သီႇလ ၸွမ်းမႃး၊ ယဝ်ႉၵေႃႈ သမႃႇထိ ၵမ်ႉၸွမ်း။ ၵွပ်ႈပိူဝ်ႈၼၼ်ၼႃႇ တႄႇဝႃႈ ပိူင်လူင်မၼ်းတႄႉၼႆႉၵေႃႈ ႁဝ်းၼင်ႈမႃး မွၵ်ႈၶႃႈၼႆႉၵေႃႈ မၼ်းတေၸဵပ်း တေၵူၼ်ႈ တေၶိုၼ်ႈ တေမိူၺ်ႈ တေၵႅၼ်ႇ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး တီႈတူဝ်ႁဝ်းၼၼ်ႉ ဢၼ်မၼ်းထုၵ်ႇလီႁၼ်တႄႉတႄႉတႄႉၵေႃႈ လိူဝ်သေဢၼ်ၸဵပ်းၵႅၼ်ႇ တူင်ႉတွတ်ႇၼဵတ်းသၢၼ်ႇၼႆႉၵေႃႈ ဢမ်ႇမီးဢၼ်လႂ်။ ထမ်းမီးႁိုဝ်ႁၼ် ႁၼ်ၸဵပ်းၵႅၼ်ႇ တူင်ႉတွတ်ႇၼဵတ်းသၢၼ်ႇ၊ ထမ်းၸႂ်ႁူႉဢၼ်ၸဵပ်းၵႅၼ်ႇ တူင်ႉတွတ်ႇၼဵတ်းသၢၼ်ႇ။ ထမ်းၸႂ်ႁႂ်ႈႁပ်ႉႁပ်ႉဢၼ်ၸဵပ်းၵႅၼ်ႇ တူင်ႉတွတ်ႇၼဵတ်းသၢၼ်ႇ၊ ႁူႉၸၵ်းႁဵတ်ႇႁၢၵ်ႈငဝ်ႈဢၵျွင်း ၸဵပ်းၵႅၼ်ႇ တူင်ႉတွတ်ႇၼဵတ်းသၢၼ်ႇ။ ဢၼ်ၸဵပ်းၵႅၼ်ႇ တူင်ႉတွတ်ႇၼဵတ်းသၢၼ်ႇၼႆႉ ပဵၼ်တုၵ်ႉၶ။ ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶၼႆႉ ပဵၼ်သင်၊ ပဵၼ်ႁူဝ်ၵဝ် ၶႃၵဝ် ပဵၼ်မိုဝ်းၵဝ် တူဝ်ၵဝ် ပဵၼ်ၸႂ်ၵဝ် ၸဵပ်းၵဝ်၊ ဢၼ်ၼႆႉပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ။ ႁဵတ်ႇႁၢၵ်ႈငဝ်ႈဢၵျွင်းသုၶ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း၊ မၼ်းပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇပေဝႃႈၽႂ်း ယႃႇပေဝႃႈထိူင်းၼႃႇ၊ ဢၼ်ႁၼ်ၵေႃႈလီ ဢၼ်ဝူၼ်ႉၵေႃႈလီ ႁိုင်ပေႃးၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈ။